ၵၼ်တူၺ်းၶႃႈၼေႃႈ။ သၢႆမၼ်းလုတ်မႃးၵႆႉ သၢႆမၼ်းလုတ်ၼႃႇ သၢႆမၼ်းလုတ်ၵႂႃႇ။ ႁဝ်းၶႃႈၶိုၼ်းလၢတ်ႈၶိုၼ်းၼၼ်ႉမႃးၵႆႉ။ ၸိူဝ်းပီႈၼွင်ႉၶႂ်ႈတူၺ်းၵေႃႈ တႅမ်ႈမႃးၶႃႈၼေႃႈ။ မႃးၵႆႉၵေႃႈ ဢမ်ႇတၼ်းလႆႈတူၺ်း တိုၵ်ႉဢုပ်ႇၼႃႇ တိုၵ်ႉဢုပ်ႇဝႆႉ သၢႆမၼ်းလုတ်ၵႂႃႇ။ ပေႃးဝႃႈ ဢေႃႈၶႃႈ မၼ်းၵေႃႈ သၢႆလုတ်ၵႂႃႇၶႃႈၼေႃႈ။ မႂ်ႇသုင်ၶႃႈ ႁူဝ်ၸႂ်ၵေႃႉႁၵ်ႉၵိုမ်းၼႃႇ။ မႂ်ႇသုင်ၶႃႈ ၽွင်းတိုၵ်ႉသွၼ်ႁဵၼ်း မႂ်ႇသုင်ၶႃႈ ၼမ်ႉသွင်ၵေး မႂ်ႇသုင်ၶႃႈ။ မႂ်ႇသုင်ၶႃႈ ပီႈဝၼ်းႁိူင်း မႂ်ႇသုင်ၶႃႈ မႂ်ႇသုင်ၶႃႈ ၸၢႆးသူၺ်ႇ မႂ်ႇသုင်ၶႃႈ ႁႅင်းသိူဝ်ၶႅင် လၢႆးၶႃႈ။ ႁႅင်းသိူဝ်ၶႅင်ၼႆႉ မီးတၢင်ႉယၢၼ်းပုၼ်ႉ လၢႆးၶႃႈၵေႃႈမီးၼေႃႈ။ မိူင်းတႆးၼေႃႈ။ မႂ်ႇသုင်ၶႃႈ ပႃႇၵမ်ႇ မႂ်ႇသုင်ၶႃႈ ပီႈဝၼ်းႁိူင်းၼႃႇ။ မႂ်ႇသုင်ၶႃႈ ပီႈၼွင်ႉတႆးၵေးသီးၶႃႈ။ မႂ်ႇသုင်ၶႃႈ ႁၵ်ႉမၢဝ်ႇတႆး မႂ်ႇသုင်ၶႃႈ တႆးၵေးသီး။ လုင်းသြႃႇလၢတ်ႈဝႃႈ ပေႃးၽႂ်ၶႂ်ႈလႆႈပပ်ႉလိၵ်ႈတႆးၼႆၵေႃႈ သင်ႇမႃးၼႆ ၸွႆႈၵၼ်ဢၢၼ်ႇ ၸွႆႈၵၼ်တူၺ်းၼေႃႈ ၸွႆႈၵၼ်သိုဝ်ႉ။ မိူၼ်ၸိူင်ႉဝႃႈ ပေႃးၵႂႃႇပွႆးပီမႂ်ႇတႆး လွႆတႆးလႅင်းၼႆႉ ပေႃးသူၸဝ်ႈမႃးသိုဝ်ႉပပ်ႉၵႂႃႇတွၼ်ႈၵူၼ်းသိုၵ်းၵေႃႈ ၶဝ်ၸူမ်းထူၼ်ႈဢႃႈ။ မႃးသိုဝ်ႉပပ်ႉၵႂႃႇတွၼ်ႈၵူၼ်းသိုၵ်း ပေႃးဝႃႈၵူၼ်းသိုၵ်းၼႆႉ ၶဝ်လူဝ်ႇပပ်ႉၼႃႇ ၵႂႃႇတၢင်းလႂ်ၵေႃႈ ၶဝ်လူဝ်ႇပပ်ႉ။ ပေႃးၶဝ်တၼ်း ၶဝ်လူဝ်ႇၼင်ႈႁႂ်ႈတူၺ်းပပ်ႉ ၼွၼ်းႁႂ်ႈတူၺ်းပပ်ႉ ၵႂႃႇႁႂ်ႈတူၺ်းပပ်ႉ ၶဝ်ၶႂ်ႈတူၺ်းပပ်ႉလိၵ်ႈ ပပ်ႉလိၵ်ႈၶႅမ်ႉၶႅမ်ႉမီးဝႆႉၶႃႈ။ မႃးသိုဝ်ႉၵႂႃႇတွၼ်ႈတႆးၵေႃႉ မၼ်းပဵၼ်ဢၵျူဝ်းၶႃႈၼႃႇ ပဵၼ်ဢၵျူဝ်း။ လွင်ႈတွၼ်ႈပွႆးပီမႂ်ႇတႆး ဢၼ်တေထိုင်ၼႆႉ သိုဝ်ႉပပ်ႉလိၵ်ႈတႆးၵႂႃႇတွၼ်ႈၵၼ်ၶႃႈၼႃႇ။ လႆႈလွင်ႈသွင်တၢင်းၼႃႇ လႆႈလွင်ႈသွင်တၢင်း ဢၵျူဝ်းၵေႃႈမီးၼႃႇ ဢၵျူဝ်းၵေႃႈမီး ၽွၼ်းလီတႃႇပိူၼ်ႈၵေႃႈမီး တႃႇႁဝ်းၵေႃႈမီး ဢၵျူဝ်းသွင်ၽၢႆႇ ၽၢႆႇတၢင်းၵၢၼ်လိၵ်ႈလၢႆးၵေႃႈ တေလႆႈသိုပ်ႇႁဵတ်းထႅင်ႈၼႃႇ။ ဢၼ်ၶႂ်ႈႁဵတ်းၶႂ်ႈသၢင်ႈမီးတင်းၼမ် မုၼ်ၸဝ်ႈၶဝ်ၼႃႇ ၸဝ်ႈသြႃႇၶဝ်မႃးၽၢၵ်ႇဝႆႉမီးၼမ်ၼႃႇ။ ဢၼ်လူဝ်ႇပေႃႉထႅင်ႈမီးၼမ်ၼႃႇ ဢမ်ႇပႆႇလႆႈပေႃႉ ၵွပ်ႈပိူဝ်ႈဝႃႈ ႁႂ်ႈလႆႈၶၢႆၸိူဝ်းၼႆႉၵႂႃႇၵွၼ်ႇၼႃႇ။ ပေႃးၶၢႆၸိူဝ်းၼႆႉၵႂႃႇၵွၼ်ႇ ၸင်ႇၵွႆႈဢဝ်ငိုၼ်းၶိုၼ်းမႃးမုၼ်ထႅင်ႈၼႃႇ။ တူၺ်းၵၼ်ၼႆႉၵွၼ်ႇ 0992391178 0992391178 ၼႃႇ။ ၵေႃႈၸႂ်ႉလႆႈၶႃႈ။ မွၵ်ႇၵွၼ်မိူင်းတႆး ဝဵင်းၶူဝ်ၶမ်းၼႃႇ။ ၵေႃႉလႂ်ၵေႃႈယဝ်ႉ လႆႈၵႂႃႇလႄႇတၢင်းလႂ် လႆႈၵႂႃႇယူႇတီႈလႂ်ၼႆၵေႃႈ ၸွႆႈသိုဝ်ႉပပ်ႉလိၵ်ႈတႆးႁဝ်းၼႃႇ။ မိူင်းၵျႃႇပၢၼ်ႇၼႆႉ လွင်ႈဢၢၼ်ႇလိၵ်ႈၼႆႉ လႆႈထီႉၼိုင်ႈဝႃႈ ပိူၼ်ႈဢၢၼ်ႇလိၵ်ႈၼမ်ၼႃႇ။ မိူင်းၵျႃႇပၢၼ်ႇၼႆႉ ပိူၼ်ႈဢၢၼ်ႇလိၵ်ႈၼမ်ၼႃႇ။ မိူင်းတႆးႁဝ်းၼႆႉ လူဝ်ႇဢၢၼ်ႇလိၵ်ႈၼမ်ၼမ်ၼႃႇ။ ၵူႈၵေႃႉၵူႈၵူၼ်း လူဝ်ႇသိုဝ်ႉပပ်ႉလိၵ်ႈတူၺ်းၶႃႈ။ ပၼ်ႁႅင်းလိၵ်ႈတႆးႁဝ်းၶႃႈၼေႃႈ၊ ပၼ်ႁႅင်းပပ်ႉလိၵ်ႈတႆးၼႃႇ။ တူၺ်းထႅင်ႈၵေႃႉ 0626357488 ၼႃႇ။ ဢၼ်ၼႆႉၵေႃႈ ၶႅမ်ႉၶႃႈၼေႃႈ၊ ၸႂ်ႉလႆႈၶႃႈ။ ၵူၺ်းၵူၼ်းၸၢႆးၼႆႉ သိုဝ်ႉတူဝ်ယႂ်ႇယႂ်ႇၼႃႇ၊ ပေႃးၵူၼ်းၸၢႆးသိုဝ်ႉတူဝ်ယႂ်ႇယႂ်ႇ၊ ပေႃးၵူၼ်းၸၢႆးၵႂႃႇသိုဝ်ႉမၢႆၽူင်းမႂ်ႇၼႆႉ သိုဝ်ႉတူဝ်ယႂ်ႇယႂ်ႇၼႃႇ၊ သိုဝ်ႉ 68 78 98 ၼႆႉ 98 ၼမ်ၼမ်ၼႃႇ။ ပေႃးမႄႈယိင်းၼႆႉ တေသိုဝ်ႉ 2 ၼမ်ၼမ်ၼႃႇ၊ ၵူၼ်းယိင်းသိုဝ်ႉ 2 ၼမ်ၼမ်။ ပေႃးဝႃႈ 2 ၼႆႉ ပွင်ႇဝႃႈ မီးငိုၼ်း မီးမဵတ်ႉတႃႇ လီႁၵ်ႉ ဢွၼ်ႇဢွၼ်ႇ ဢူၼ်ႈဢွၼ်ႇ ယဵၼ်ႇယႄႈၼႃႇ။ ပေႃးၵူၼ်းယိင်းၼႆႉ 2 23 32 24 42 ၸိူဝ်းၼႆႉ 26 62 ၸိူဝ်းၼႆႉ ၵူၼ်းယိင်း 28 82 29 92 ၼႃႇ ၵူၼ်းယိင်းၼႃႇ။ ပေႃးပဵၼ်ၵူၼ်းၸၢႆးသမ်ႉ လူဝ်ႇ 98 89 98 89 ၼႃႇ 78 87 78 87 ႁဵတ်းၼႆၵေႃႈလႆႈ။ မၼ်းမႅၼ်ႈတင်းၵူၼ်းၸၢႆးႁဝ်း။ ၸဝ်ႈႁဝ်း ပၼ်ၽွင်ႈၶႃႈ ၸွင်ႇလီၶႃႈ။ 063 376 6244 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႄႉ ဢမ်ႇလီၶႃႈ ဢမ်ႇလီသေဢိတ်း မီးၽေးၼႆႉ။ 063 376 6244 ဢၼ်ၼႆႉမၼ်းဢမ်ႇလီၶႃႈ ဢမ်ႇလီ ဢဝ်ပႅတ်ႈႁႄႉၼႃႇ ဢဝ်ပႅတ်ႈၵမ်းလဵဝ် ယႃႇပေၸႂ်ႉၼႆႉ မၼ်းဢမ်ႇလီ ဢၼ်တရၢႆးၼႃႇ မီးၽေးၶႃႈၼႆႉ။ 063 376 6244 ၼႆႉ ဢဝ်ပႅတ်ႈႁႄႉ ယႃႇပေၸႂ်ႉ။ လီၵူဝ်ၶႃႈ ၽေးလီၵူဝ်ၼေႃႈ။ တူၺ်းထႅင်ႈၵွင်ႈ 094 671 0757 ၼႃႇ။ 094 671 0757 ဢၼ်ၼၼ်ႉဢမ်ႇလီ ဢမ်ႇလီၶႃႈ ဢမ်ႇလီ ဢဝ်ပႅတ်ႈႁႄႉ။ 087 194 7669 ၼႃႇ။ ဢၼ်ၼၼ်ႉဢမ်ႇလီၶႃႈ 76 ၼႆႉဢမ်ႇလီ ဢဝ်ပႅတ်ႈႁႄႉ။ 76 ၵေႃႈဢမ်ႇလီ 67 ၵေႃႈဢမ်ႇလီ ဢဝ်ပႅတ်ႈႁႄႉ။ ပေႃးၽႂ်ၶႂ်ႈမီးငိုၼ်းၼမ်ၼႃႇ ပေႃးၽႂ်ၶႂ်ႈမီးငိုၼ်းၼမ် ၵေႃႉလႂ်ၶႂ်ႈမီးငိုၼ်းၼမ်ၵေႃႈ သိုဝ်ႉမိူၼ်လုင်းသြႃႇဝႃႈၼၼ်ႉၼႃႇ ၼႃႇ ၵႂႃႇသိုဝ်ႉႁင်းၵူၺ်းၵေႃႈလႆႈ ၵႂႃႇသိုဝ်ႉတီႈလႂ်ၵေႃႈလႆႈၼႃႇ သိုဝ်ႉတူဝ်ၶႅမ်ႉၶႅမ်ႉမၼ်း သိုဝ်ႉတူဝ်လီလီမၼ်း 78 87 ၼႃႇ 78 87 98 89 78 87 78 78 98 98 ၼႃႇ 899 ၼႆၵေႃႈလႆႈၼႃႇ 899 ၵေႃႈလႆႈ 998 ၵေႃႈလႆႈ 989 ၼႆၵေႃႈလႆႈၼႃႇ။ ႁႅင်းသိူဝ်ၶႅင်လၢႆးၶႃႈၼေႃႈ ၼႃႇ မၢႆၽူင်းၼႆႉ 065 479 611 ဢၼ်ၼႆႉၸႂ်ႉလႆႈယူႇၼႃႇ ၸႂ်ႉလႆႈၶႃႈ ၸႂ်ႉလႆႈ။ ဢၼ်ၼႆႉသမ်ႉ 094 671 0757 ဢၼ်ၼႆႉဢမ်ႇလီၶႃႈ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ ဢမ်ႇလီလႃးလႃး။ 094 671 0757 ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ။ ယဝ်ႉၵေႃႈ 087 194 669 ၼႆႉ ဢၼ်ၼႆႉဢမ်ႇလီ 67 ၼႆႉ ပိူၼ်ႈၸႂ်ႉ 76 ၵေႃႈဢမ်ႇၸႂ်ႉ 67 ၵေႃႈဢမ်ႇၸႂ်ႉ ဢဝ်ပႅတ်ႈႁႂ်ႈ မၼ်းဢမ်ႇလီၶႃႈ ဢမ်ႇလီ။ လိူၵ်ႈၸႂ်ႉဢၼ်လီၵႃႈ။ ပေႃးယူႇမိူင်းတႆးတႄႉ ပေႃးသူၸဝ်ႈယူႇမိူင်းတႆးတႄႉ ယူႇဝႃႈ မၢၼ်ႈၼိၵ်ႈၸၢၵ်ႈၼႃႇၶႃႈဢေႃႈ၊ တမ်ႈမီးဢၶိင်ႇႁႃငိုၼ်းၶႃႈလူင်၊ မီးဢၶိင်ႇႁဵတ်းၵၢၼ်ၶႃႈ၊ ၵုမ်ႇၵႃႈလႆႈပၢႆႈၵူၺ်း၊ မၢၼ်ႈၶဝ်ၼိၵ်ႈၸၢၵ်ႈၼႃႇ၊ မၢၼ်ႈၶဝ်ၼိၵ်ႈၸၢၵ်ႈၵူၼ်းမိူင်းၼႃႇ၊ ၵူၼ်းမိူင်းတုၵ်ႉၶၼႃႇၶႃႈ။ ၼႆႉ ပေႃးပဵၼ်မိူင်းတႆးတႄႉ ယူႇဝႃႈၸိူင်ႉၼၼ်။ မၢၼ်ႈၼိၵ်ႈၸၢၵ်ႈၼႃႇၶႃႈဢေႃႈ၊ ၵၢင်လႂ်ၵေႃႈလႆႈၵူဝ်မၢၼ်ႈၼႃႇၶႃႈ ယူႇဝႃႈၸိူင်ႉၼၼ်။ ပေႃးသူၸဝ်ႈမႃးယူႇမိူင်းထႆးၼႆႉ ဢမ်ႇလႆႈၵူဝ်သင်ၼႃႇ။ ႁဝ်းၶႃႈသမ်ႉၵူဝ်သူၸဝ်ႈဢမ်ႇမီးငိုၼ်းၼၼ်ႉၼႃႇ၊ ၵူဝ်သူၸဝ်ႈဢမ်ႇမီးငိုၼ်း။ ႁဵတ်းၵၢၼ်တင်းလိူၼ်တင်းလိူၼ် ႁဵတ်းၵၢၼ်တင်းဝၼ်းတင်းဝၼ်း ႁဵတ်းၵၢၼ်တင်းပီတင်းပီ သမ်ႉၵူဝ်ဢမ်ႇမီးငိုၼ်းၶႃႈ။ ပေႃးမႃးမိူင်းထႆး ၵႂႃႇမိူင်းၼႆႉ ၵူဝ်ဢမ်ႇမီးငိုၼ်းၼၼ်ႉၼႃႇ၊ ၵူဝ်ဢမ်ႇမီးငိုၼ်းၶႃႈ ၵူဝ်သူဢမ်ႇမီးငိုၼ်း။ ပေႃးသူၸဝ်ႈၸႂ်ႉမၢႆၽူင်းဢၼ်လီၼႆ သူၸဝ်ႈတေမီးငိုၼ်း။ ပေႃးမၢႆၽူင်းဢမ်ႇလီၼႆ ႁဝ်းၵူဝ်သူၸဝ်ႈဢမ်ႇမီးငိုၼ်းၼႃႇ။ ပေႃးဢမ်ႇမီးငိုၼ်းၼႆ ႁဵတ်းသင်ၵေႃႈဢမ်ႇလႆႈ ၵႂႃႇတၢင်းလႂ်ၵေႃႈဢမ်ႇလႆႈၼႃႇ။ ပေႃးမီးငိုၼ်းၼႆ ႁဵတ်းသင်ၵေႃႈငၢႆႈ၊ ၵႂႃႇတၢင်းလႂ်ၵေႃႈငၢႆႈ၊ ႁဵတ်းသင်ၵေႃႈယၢပ်ႇ၊ ႁဵတ်းသင်ၵေႃႈငၢႆႈၼႃႇ၊ ႁဵတ်းသင်ၵေႃႈငၢႆႈၶႃႈ ၵၼ်ႇတေႃးၶႃႈ၊ ႁဵတ်းသင်ၵေႃႈငၢႆႈ၊ ႁဵတ်းၸိူင်ႉႁိုဝ်ၵေႃႈငၢႆႈ၊ ႁဵတ်းသင်ၵေႃႈငၢႆႈ၊ ႁဵတ်းမဵဝ်းလႂ်ၵေႃႈ ဢႃႇ မၼ်းယၢပ်ႇၼႃႇ၊ ႁဵတ်းသင်ၵေႃႈဢမ်ႇယၢပ်ႇ၊ ႁဵတ်းမဵဝ်းလႂ်ၵေႃႈ မၼ်းယၢပ်ႇ၊ မီးတႄႉငၢႆႈၵူၺ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇမီးငိုၼ်းၼမ်ၼမ်ၼႃႇ။ ၼႃႇ မိူင်းၼႆႉလႄႈ လႆႈၵူဝ်ႁၢင်ႈလူးၼႃႇ၊ လူဝ်ႇၵူဝ်ဝႃႈ ၵူဝ်ဢမ်ႇမီးငိုၼ်းၼၼ်ႉၼႃႇၼေႃႈ၊ လူဝ်ႇၶတ်းၸႂ်ႁႃငိုၼ်းဢေႃႈ။ ၸႂ်ႉမၢႆၽူင်းလီလီလူး၊ ယႃႇပေဝႃႈယၢပ်ႇ၊ ယႃႇပေသွၼ်ယၢပ်ႇ၊ ယႃႇပေတိုဝ်ႉ၊ ယႃႇပေတိုဝ်ႉ။ သၵ်ႉၶႁ ႁဵတ်းၵႂၢမ်းဝႃႈၼၼ်ႉ ၵႆႇၶၼ်ၶၢင်းပွင်ႉ ၵဝ်ႁွင်ႉသၼ်ႇ သူႁႂ်ႈလုၵ်ႉမႃးတၢင်းႁိုင်၊ ၵဝ်ႁွင်ႉသႅၼ်ႇ ပုၵ်ႉသူမႃးတၢင်းႁိုင်၊ သူပေႉမႃးၼူၵ်ႉငဝ်မိုင်း ၼႃႇ။ ၵႆႇၶၼ်သႅၼ်ႇႁွင်ႉ ၵႆႇႁွင်ႉသႅၼ်ႇၶၼ် ၶၼ်ၶၼ် ၵႆႇပေႃးတၢႆ ၼႆၼၼ်ႉ။ ၵူၼ်းလၢတ်ႈၼႆႉ သူၵေႃႈလၢတ်ႈၵူႈဝၼ်းၵူႈဝၼ်း ပေႃးသူဢမ်ႇဢဝ်ၼႆ မိူၼ်ၸၢႆးမူးႁွင်ႉၵႂၢမ်းဝႃႈၼၼ်ႉၼႃႇ၊ ၸၢႆးမူးႁွင်ႉၵႂၢမ်းဝႃႈ သင်ၽႂ်ၶႂ်ႈၶႃႈၶိုၼ်ႈယႂ်ႇ သင်ၽႂ်ၶႂ်ႈႁႂ်ႈၶိုၼ်ႈသၢင်ႈၶိုၼ်ႈသုင် ၶႅၼ်းတေႃႈ ၸိူဝ်းသူမီးငိုၼ်းၼၼ်ႉ မႃးပၵ်းသၢင်ႈပၼ်လႄႈ။ ပေႃးသူၶႂ်ႈႁႂ်ႈၵဝ်ၶႃႈႁွင်ႉၵႂၢမ်းၼမ်ၼမ်ၵေႃႈ မႃးၸွႆႈၵဝ်ၶႃႈလႄႈ ၼႆ မၼ်းႁွင်ႉၵႂၢမ်းဝႃႈၼၼ်။ ၽႂ်ၵေႃႈဢမ်ႇၵႂႃႇၸွႆႈ မၼ်းၸဝ်ႈတၢႆၵႂႃႇ။ သၵ်ႉၶႁၵေႃႈ ႁွင်ႉႁႂ်ႈတၢႆၵႂႃႇ။ ပဵၼ်ၸိူင်ႉၼၼ်ဢေႃႈ။ ယႃႇပေဝႃႈယၢပ်ႇလူး၊ ယႃႇပေသွၼ်ယၢပ်ႇလူး၊ ယႃႇပေပိူၵ်ႇၼႃလူး၊ ယႃႇပေၼႃထိုဝ်ၼႃႇ။ လူဝ်ႇပဵၼ်ၵူၼ်းလႅတ်း၊ လူဝ်ႇပဵၼ်ၵူၼ်းဝႃႈငၢႆႈ၊ လူဝ်ႇပဵၼ်ၵူၼ်းမေႃထွမ်ႇၵႂၢမ်း၊ လူဝ်ႇပဵၼ်ၵူၼ်းဢၼ်ပိူၼ်ႈလၢတ်ႈသင်ၵေႃႈ ႁႂ်ႈဢဝ်မႃးၸဵၼ်းၸႃး။ ပေႃးမၼ်းမီးၽွၼ်းလီ လူဝ်ႇၼႅတ်ႈႁဵတ်းၵမ်းလဵဝ်ဢေႃႈ၊ လူဝ်ႇလႅၵ်ႈလၢႆႈၵမ်းလဵဝ်ဢေႃႈ။ ဢၼ်လႂ်ဢမ်ႇလီၼႆၵေႃႈ ယႃႇပေႁဵတ်း၊ ဢၼ်လႂ်ဢမ်ႇလီၼႆၵေႃႈ ယႃႇပေၵိၼ်၊ ဢၼ်လႂ်ဢမ်ႇလီၼႆၵေႃႈ ယႃႇပေလၢတ်ႈ။ ၵၢပ်ႈဝၢၼ်ႈပၢၼ်မိူင်း မိူဝ်ႈလဵဝ်ၼႆႉ မၼ်းၶိုၼ်ႈယႂ်ႇမႂ်ႇသုင် မၼ်းဝႆး။ ႁဝ်းလူဝ်ႇႁဵတ်းတၢင်းလီ၊ လၢတ်ႈလွင်ႈလီ၊ ဝူၼ်ႉလွင်ႈလီ၊ ႁဵတ်းလွင်ႈလီ၊ လိူၵ်ႈၵိၼ်ဢၼ်လီလီ။ တၢင်းၵိၼ်ပိူၼ်ႈႁဵတ်းမႃးၼႆႉ မၼ်းလီၵူဝ်ၼႃႇ တေႃႈလဵဝ်ၼႆႉ။ ယႃႇပေလၢတ်ႈဝႃႈ ပေႃးမၼ်းလီ ပိူၼ်ႈႁဵတ်းမႃးလေႃႈၼႆ ယႃႇပေလၢတ်ႈလႃးလႃး။ မၼ်းဢမ်ႇၸႂ်ႈလေႃႈ။ ၵူၼ်းႁဵတ်းၼႆႉ ၶဝ်ၶႂ်ႈလႆႈငိုၼ်းၵူၺ်း၊ ၶဝ်ဢမ်ႇဝူၼ်ႉထိုင်ၵူၼ်းတေၵိၼ်လေႃႈ။ ၵူၼ်းႁဵတ်းၶၢႆတၢင်းၶၢႆၼႆႉ ၶဝ်လူဝ်ႇလႆႈငိုၼ်းၵူၺ်း။ ပေႃးပိူၼ်ႈသိုဝ်ႉၼႆ ၶဝ်ႁဵတ်းတိၵ်းတိၵ်းဢႃႈ ဢီႈသင်ၵေႃႈ ၼႃႇ။ ပေႃးပိူၼ်ႈသိုဝ်ႉၼႆ ၶဝ်ႁဵတ်းတိၵ်းတိၵ်းဢႃႈ၊ လီၵေႃႈယဝ်ႉ ဢမ်ႇလီၵေႃႈယဝ်ႉ ၶဝ်ႁဵတ်းတိၵ်းတိၵ်းဢႃႈ၊ ၶဝ်လူဝ်ႇလႆႈငိုၼ်းၵူၺ်း။ ႁဝ်းၼႆႉ ႁဝ်းပဵၼ်ၵူၼ်းဢၼ်ၵိၼ်မၼ်းၼႃႇ၊ ႁဝ်းလူဝ်ႇဝူၼ်ႉလီလီၼႃႇ၊ ႁဝ်းလူဝ်ႇထတ်းသၢင်လီလီၼႃႇ၊ ဝူၼ်ႉတူၺ်းလီလီ ထတ်းသၢင်လီလီ။ ပေႃးမၼ်းမီးဢၵျူဝ်းၵေႃႈႁဵတ်း၊ ပေႃးမၼ်းမီးၽွၼ်းလီၵေႃႈႁဵတ်း၊ ပေႃးမၼ်းဢမ်ႇမီးဢၵျူဝ်းၵေႃႈ ယႃႇပေႁဵတ်း၊ ပေႃးမၼ်းဢမ်ႇမီးၽွၼ်းလီၵေႃႈ ယႃႇပေႁဵတ်း။ တၢင်းၵိၼ် ပေႃးမဵဝ်းဢမ်ႇလီၵေႃႈ ယႃႇပေၵိၼ်၊ တၢင်းလၢတ်ႈ ပေႃးမဵဝ်းဢမ်ႇလီၵေႃႈ ယႃႇပေလၢတ်ႈ၊ တၢင်းဝူၼ်ႉၵေႃႈ ပေႃးမဵဝ်းဢမ်ႇလီၵေႃႈ ယႃႇပေဝူၼ်ႉ။ ပေႃးႁဝ်းဝူၼ်ႉၼႆ တေတိူဝ်ႉၶိူၵ်ႈပၢႆးယူႇလီႁဝ်း။ ႁဝ်းလူဝ်ႇႁၵ်ႉတူဝ်ႁၵ်ႉၸႂ်ႁဝ်းဢေႃႈ။ ဢၼ်လုင်းသြႃႇမႃးလၢတ်ႈႁႂ်ႈသူလႅၵ်ႈၼႆၵေႃႈ သူတူင်ႉတိုၼ်ႇႁႂ်ႈလႅၵ်ႈၸွမ်း လႅၵ်ႈၸွမ်းၼႃႇ။ ၶႂ်ႈသိုဝ်ႉတီႈလႂ်ၵေႃႈသိုဝ်ႉ၊ ၶႂ်ႈသိုဝ်ႉမိူင်းလႂ်ၵေႃႈသိုဝ်ႉ၊ သိုဝ်ႉဢၼ်လီမၼ်းလေႃႈ။ သူၸဝ်ႈ ယႃႇပေလၢတ်ႈယၢပ်ႇၼႃႇ၊ ယႃႇပေလၢတ်ႈယၢပ်ႇ။ မၢင်ၵေႃႉၼႆႉ လုင်းသြႃႇၵႂႃႇလၢတ်ႈၶဝ် သိုဝ်ႉဢၼ်လီလီၼႆႉ ၵူၼ်းတိုဝ်ႉၼႆႉ ၶဝ်ၸဝ်ႈ ၵူၼ်းတိုဝ်ႉၼႆႉ လၢတ်ႈၸိူင်ႉႁိုဝ် တွင်းသူယၢမ်ႈယိၼ်းၼႆႉ ၵူၼ်းတိုဝ်ႉ သိုဝ်ႉၸိူင်ႉႁိုဝ်လႃႇလီၼႃႇ၊ သိုဝ်ႉၸိူင်ႉႁိုဝ်လႃႇလီ ဝႃႈၸိူင်ႉၼႆ ႁင်းႁဝ်းဢႃႈ။ ပေႃးထၢမ်ဝႃႈ ဢၼ်လီၼႆႉ မီးၼမ်ၼႃႇ ယႃႇပေထၢမ်။ ပေႃးထၢမ်ဝႃႈ ဢၼ်လီၼႆႉ မၼ်းမီးၼမ်ၼႃႇ ယႃႇပေထၢမ်။ သူလူဝ်ႇထၢမ်ဝႃႈ ဢၼ်လႂ် လူဝ်ႇလႆႈသတိၶႃႈ၊ တူဝ်လႂ် လူဝ်ႇလႆႈသတိၶႃႈ၊ လူဝ်ႇဝႄႈတူဝ်လႂ်ၽွင်ႈၶႃႈ သူဝႃႈၸိူင်ႉၼၼ်ၵႃႈ။ ဢၼ်လူဝ်ႇဝႄႈ မီးဢိတ်းၵူၺ်းလူး၊ မီးႁႃႈႁူၵ်းတူဝ်ၵူၺ်းၼႆႉ။ ဢၼ်လူဝ်ႇဝႄႈၼႆႉ မီးႁႃႈႁူၵ်းတူဝ်ၵူၺ်း။ ဢၼ်လီသမ်ႉမီးပဵၼ်လၢႆလၢၼ်ႉဢႃႈ။ ပေႃးသူလၢတ်ႈၼႆ သူလၢတ်ႈလူဝ်ႇလၢတ်ႈၵႂၢမ်းပေႉပိူၼ်ႈလၢႆလၢႆ မၢင်ၵေႃႉၼႆႉ တႅမ်ႈပၼ်ႁဝ်းလူး ဢၼ်လီၼၼ်ႉ မီးသင်လၢႆလၢႆၼႆၵေႃႈ ဝၢင်းႁဝ်းဢႃႈ။ ၼပ်ႉတေႃႇတႅမ်ႈလႆႈၼႆႉ မီးပဵၼ်လၢႆလၢၼ်ႉဢႃႈ။ ပေႃးတေလၢတ်ႈၼႆ ဝူၼ်ႉတူၺ်းလူး၊ ဝူၼ်ႉတူၺ်းလွင်ႈပဵၼ်လႆႈ ဢမ်ႇပဵၼ်လႆႈ ႁႂ်ႈၵႆႉလၢတ်ႈလႃႈ။ ပိူၼ်ႈလၢတ်ႈၵႂၢမ်းမႃး ပိူၼ်ႈဝႃႈ ဢလူဝ်း ပေႃးၼၼ် ႁဝ်းၶႃႈၶႂ်ႈႁူႉဝႃႈ ဢၼ်လူဝ်ႇဝႄႈၼၼ်ႉ မီးတူဝ်လႂ်ၽွင်ႈ၊ ဢၼ်လူဝ်ႇဝႄႈၼၼ်ႉ မီးတူဝ်လႂ်ၽွင်ႈၶႃႈ၊ ႁဝ်းလူဝ်ႇလႆႈသတိတူဝ်လႂ် တီႈဢမ်ႇလီ ႁိုဝ်ဝႃႈၼၼ်ၵေႃႈ ဢၼ်လူဝ်ႇဝႄႈၼၼ်ႉ မီးႁႃႈႁူၵ်းတူဝ်ၵူၺ်း။ ဢၼ်လီသမ်ႉၼမ်ၼႃႇ မီးပဵၼ်လၢႆလၢၼ်ႉၼႃႇ တဵၵ်းတၼ်းၼိုင်ႈတႅမ်ႈလႆႈၼႃႇ ၼႃႇ။ လႅၵ်ႈႁႂ်ႈၶႃႈၼႃႇ၊ ၶတ်းၸႂ်ၶတ်းၶေႃး လႅၵ်ႈႁင်းၽႂ်ႁင်းမၼ်း။ ပေႃးမဵဝ်းဢမ်ႇလီ ယႃႇပေၸႂ်ႉၼႃႇ၊ ၸႂ်ႉဢၼ်လီမၼ်းၶႃႈ။ မၼ်းပဵၼ်ၶဵတ်ႇၶႃႈ တေႃႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်ၶႃႈၼေႃႈ၊ ၵၢပ်ႈပၢၼ်ပိူၼ်ႈၸႂ်ႉမၢႆၽူင်းၼႃႇ၊ ႁဝ်းၵေႃႈလိူၵ်ႈၸႂ်ႉဢၼ်လီမၼ်း ႁႂ်ႈလွတ်ႈၽေးၼၼ်ႉၵႃႈၼေႃႈ၊ ႁႂ်ႈလွတ်ႈၽေးၼၼ်ႉၵႃႈ။ လွင်ႈမီးငိုၼ်း မီးငိုၼ်းၼၼ်ႉ တေဝႆႉႁႂ်ႈၵွၼ်ႇ။ ပေႃးတေဝႃႈႁႃမၢႆၽူင်းဢၼ်မီးငိုၼ်းၼႆႉတႄႉ မၼ်းၵႃႈၼေႃႈ၊ မၼ်းၵႃႈ။ ၵေႃႈႁႂ်ႈလွတ်ႈၽေးၼၼ်ႉၼႃႇ။ ဢၼ်တီႈၶႃႈဝႃႈ ယႃႇပေသိုဝ်ႉၼၼ်ႉ မီးယူႇႁႃႈႁူၵ်းၵူႈၼၼ်ႉၼႃႇ၊ ၶႃႈလၢတ်ႈတႃႇသေႇၼၼ်ႉၼႃႇ၊ ဢၼ်ဝႃႈ 1221 ဢၼ်ၼႆႉၵေႃႈဢမ်ႇလီ၊ 1331 ဢၼ်ၼႆႉၵေႃႈဢမ်ႇလီ၊ 1881 ဢၼ်ၼႆႉၵေႃႈဢမ်ႇလီ၊ ဢၼ်တီႈဢမ်ႇလီၼႃႇ၊ 2772 ဢၼ်ၼႆႉၵေႃႈဢမ်ႇလီၼႃႇ၊ 3773 ဢၼ်ၼႆႉၵေႃႈဢမ်ႇလီၼႃႇ၊ 6776 ဢၼ်ၼႆႉၵေႃႈဢမ်ႇလီၼႃႇ၊ ဢမ်ႇလီ။ ဢၼ်တီႈဢမ်ႇလီၼႆႉၵေႃႈ ဝႄႈႁေၼႃႇ၊ ဢၼ်တီႈဢမ်ႇလီၼႆႉၵေႃႈ ဝႄႈႁေ၊ ဝႄႈႁႂ်ႈလႆႈႁင်းၽႂ်ႁင်းမၼ်း။ ႁဝ်းဝႃႈႁဝ်းၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆ ႁဝ်းလၢတ်ႈသူပ်းႁဝ်း ဢၵျၢင်ႉႁဝ်း ၸႂ်ႁဝ်းယင်းဢမ်ႇၸွမ်း။ ပေႃးႁဝ်းၶႂ်ႈၶိုၼ်ႈယႂ်ႇမႂ်ႇသုင် ပေႃးႁဝ်းၶႂ်ႈပဵၼ်ၵူၼ်းမီးၼႆ ဢၵျၢင်ႉႁဝ်းၵေႃႈလူဝ်ႇႁဵတ်းလီလီ၊ တူဝ်ႁဝ်းၵေႃႈလူဝ်ႇလုမ်းလႃးလီလီ၊ မၢႆၽူင်းႁဝ်းၵေႃႈလူဝ်ႇလီ။ ပေႃးမၢႆၽူင်းၸဝ်ႈၵဝ်ႇဢမ်ႇလီ ၸဝ်ႈၵဝ်ႇၵႃႈတၼ်းၼိုင်ႈၵျႃႉ မၼ်းဢမ်ႇဢွင်ႇၼႃႇ မၼ်းဢမ်ႇဢွင်ႇ။ ဢၼ်တီႈၶႃႈဝႃႈၼၼ်ႉ ယႃႇႁႂ်ႈမီးၼႃႇ။ 1221 ယႃႇပေႁႂ်ႈမီးလႃးလႃး၊ 1331 ယႃႇႁႂ်ႈမီးၼႃႇ၊ 6776၊ 3773၊ 1881 ၵႃႈၼႆႉၵူၺ်း။ ဢၼ်တီႈၶႃႈဝႃႈ ယႃႇႁႂ်ႈမီးၼႆႉ ပေႃးလိူဝ်ၸိူဝ်းၼၼ်ႉၵေႃႈၼႆ သူမီးသင်ၵေႃႈလႆႈမူတ်းဢႃႉၼႃႇ၊ မီးသင်ၵေႃႈလႆႈမူတ်းဢႃႉ။ ဢၵျူဝ်းၵႂႃႇၸိူင်ႉႁိုဝ် ဝၢင်းၵႂႃႇတူၺ်းထႅင်ႈၵမ်းၼေႃႈ။ ႁၵ်ႉသူၸဝ်ႈၼႆႉ ႁၵ်ႉသူၸဝ်ႈတႄႉတႄႉၼႆႉ လၢတ်ႈၸိူင်ႉၼႆၼႆႉၼႃႇ။ ၼႂ်းတႆးႁဝ်းၼႆႉၵေႃႈ ၽႂ်လႂ်မေႃၵေႃႈ လၢတ်ႈၼမ်ၼမ်ဢႃႉၼႃႇ၊ ၽႂ်လႂ်မေႃၵေႃႈ လၢတ်ႈၼမ်ၼမ် ဢုပ်ႇၼမ်ၼမ်။ ဢၼ်လွင်ႈလီမၼ်းၼၼ်ႉ တၢင်းႁူႉပၢႆးယူႇလီၼႆႉၵေႃႈ လူဝ်ႇဢဝ်မႃးလၢတ်ႈၵၼ် ၵူႈဝၼ်းၵူႈဝၼ်းၼႃႇ။ တၢင်းႁူႉပၢႆးယူႇလီ တၢင်းႁူႉပၢႆးမၢၵ်ႈမီးၼႆႉၵေႃႈ လူဝ်ႇဢဝ်မႃးလၢတ်ႈၵၼ် ၵူႈဝၼ်းၵူႈဝၼ်း၊ လၢတ်ႈပဵၼ်မဵဝ်းပဵၼ်မဵဝ်းၼႃႇ။ ၵူၼ်းဢၼ်ႁဝ်းမႅင်ႇၵၼ်လၢတ်ႈ တႃႇတေၶိုၼ်ႈယႂ်ႇမႂ်ႇသုင် လူဝ်ႇၸႅၵ်ႇၵၼ်ႁဵတ်း ၵၢၼ်ၼႆႉၼႃႇ ၸႅၵ်ႇၵၼ်ႁဵတ်း တေၶိုၼ်ႈယႂ်ႇမႂ်ႇသုင်။ မၼ်းမိူၼ်ၼင်ႇလၢၼ်ႉတၢင်းၵိၼ်ၼၼ်ႉၼႃႇ လၢၼ်ႉဢႃႁၢၼ်ၼၼ်ႉ ပေႃးၶဝ်ႈၵႂႃႇႁႂ်ႈလႆႈ ၶႂ်ႈသင်ႇသင်ၵိၼ် ႁႂ်ႈလႆႈမီးၵူႈမဵဝ်းၵူႈမဵဝ်းဢႃႉ။ ၼႂ်းမိူင်းၵူၼ်းၼႆႉၵေႃႈ ပေႃးႁဝ်းမီးဢၼ်ၼမ်ၼမ် ပိူၼ်ႈမႃးလၢတ်ႈၼမ်ၼမ်ၼႆ ၵမ်ႈၽွင်ႈၶႂ်ႈထွမ်ႇပၢႆးမၢၵ်ႈမီး ၵေႃႈတေထွမ်ႇပၢႆးမၢၵ်ႈမီး၊ ၵမ်ႈၽွင်ႈတေထွမ်ႇပၢႆးယူႇလီၼႆၵေႃႈ ၵႂႃႇၵဵဝ်ႇၵႂႃႇထွမ်ႇပၢႆးယူႇလီ၊ ၵမ်ႈၽွင်ႈတေထွမ်ႇပၢႆးလႂ်ၼႆၵေႃႈ ၵႂႃႇလိူၵ်ႈထွမ်ႇပၢႆးၼၼ်ႉၼႃႇ။ မိူၼ်ၼင်ႇမၢၵ်ႇလိၼ်ႉၸၢင်ႉ လႄႈၵေႃႈ မၢၵ်ႇၶိူဝ်ၵႃႉ ၸိူဝ်းၼႆႉ ပိူၼ်ႈဝႃႈ ဢၵျူဝ်းယႂ်ႇၼႃႇ။ မၢၵ်ႇလိၼ်ႉၸၢင်ႉၼႆႉ ဢၵျူဝ်းမီးပဵၼ် 28 မဵဝ်းၼႃႇ။ မၢၵ်ႇၶိူဝ်ၵႃႉၼႆႉၵေႃႈ ပိူၼ်ႈဝႃႈလီၼႃႇၼႃႇ။ ပေႃးၵိၼ်ၼႃႇ ၵိၼ်ႇသႃႇၵေႃႈဢမ်ႇပဵၼ်၊ သရိူၵ်ႈၵေႃႈဢမ်ႇပဵၼ်ၼႃႇ။ ယဝ်ႉၵေႃႈ လိူတ်ႈၶိုၼ်ႈလိူတ်ႈလိူဝ် ႁူဝ်ပၼ်ႇႁူဝ်မဝ်း ၸိူဝ်းၼႆႉဢမ်ႇပဵၼ်ၼႃႇ ဝႃႈၼၼ်။ ပေႃးတေၵိၼ်မၢၵ်ႇၶိူဝ်ၵႃႉၼႆႉ ပိူၼ်ႈ ဢဝ်မႃးလၢင်ႉၶႅမ်ႉၶႅမ်ႉႁေ လိူၵ်ႈၶႅမ်ႉၶႅမ်ႉႁေ လူၵ်ႈၼမ်ႉဢုၼ်ႇ 5 မိၼိတ်ႉၵူၺ်း။ ပေႃးလူၵ်ႈၼမ်ႉဢုၼ်ႇယဝ်ႉၼႆ ၶိုၼ်းဢဝ်မႃးၵပ်းၼမ်ႉၽိတ်ႉၵိၼ်ၼႃႇ၊ ၵပ်းၼမ်ႉၽိတ်ႉထူဝ်ႇၼဝ်ႈဢွင်ႇၵိၼ်၊ ၵပ်းၼမ်ႉၽိတ်ႉၵိၼ်၊ ၼမ်ႉၽိတ်ႉၽူးၵေႃႈလႆႈ ၼမ်ႉၽိတ်ႉထူဝ်ႇၼဝ်ႈဢွင်ႇၵေႃႈလႆႈၼႃႇ။ ပဵၼ်ဢီႈယႃလီၼႆၼၼ်ႉ။ ၵႃႈတီႈမိူင်းၶႄႇၼႆႉ ပိူၼ်ႈၶၢႆ 1 ဝၢၼ်ႇၼႆႉ 3000 ပၢႆဢႃႇၼႃႇ၊ 1 ဝၢၼ်ႇၼႆႉ 3000 ပၢႆ။ တီႈမိူင်းထႆးႁဝ်းၼႆႉ 1 ဝၢၼ်ႇၼႆႉ 5 ဝၢတ်ႇ 5 ပျႃးၵူၺ်း၊ 1 ဝၢၼ်ႇ 5 ပျႃး 10 ပျႃးၼႆႉ ပေႃးၼႃႇ။ တီႈမိူင်းထႆးၼႆႉ ပိူၼ်ႈဢဝ်မိူင်းထႆးၼႆႉ ၵႂႃႇၶၢႆမိူင်းၶႄႇ၊ မိူင်းၶႄႇၼႆႉ မၼ်းမီး မၼ်းၽုၵ်ႇဢမ်ႇလႆႈယူႇ ၵႃႈၵႅပ်ႈဢႃႇ။ 1 ဝၢၼ်ႇၼႆႉ 3000 ပၢႆဝႃႈ မိူင်းၶႄႇၼႆႉ ပိူၼ်ႈဝႃႈ။ ၼၼ်ႉၼႃႇ မၢၵ်ႇၶိူဝ်ၵႃႈ မၢၵ်ႇၶိူဝ်ၵႃႈၼၼ်ႉ မၢၵ်ႇၶိူဝ်တူၼ်ႈသိုဝ်ႈသိုဝ်ႈ မၢၵ်ႇမၼ်းၵေႃႈ သိုဝ်ႈၶိုၼ်ႈတၢင်းၼိူဝ်ၼၼ်ႉၼႃႇ။ လူဝ်ႇၵိၼ်ၼမ်ၼမ် ဢၼ်ၼၼ်ႉ ပဵၼ်ယႃလီၼႃႇ။ တူၺ်းပၼ်ပီႈၼၢင်းၵေႃႉၼႆႉၵွၼ်ႇၼႃႇ။ 09899799553 ၼႃႇ ၶႅမ်ႉၵႅၼ်ႇၼေႃႈ၊ ၶႅမ်ႉၵႅၼ်ႇၶႃႈ၊ ၶႅမ်ႉတႄႉတႄႉၶႃႈၼေႃႈ၊ ၶႅမ်ႉတႄႉတႄႉၶႃႈ၊ ၶႅမ်ႉတႄႉတႄႉၶႃႈ။ 089309393 ၼႃႇ။ ဢၼ်ၼႆႉ ดูให้หน่อยครับ ဢၼ်ၼႆႉဢမ်ႇလီၶႃႈ၊ ဢၼ်ၼႆႉဢမ်ႇလီ၊ ဢဝ်ပႅတ်ႈႁႂ်ႈၼႃႇ။ ဢမ်ႇလီၶႃႈ ဢမ်ႇလီ။ ပေႃးၵႂႃႇသိုဝ်ႉဢၼ်လီၼႆ မၢႆၽူင်းၼႆႉ သုၼ် ႁႂ်ႈမီးတူဝ်လဵဝ်ၵူၺ်းၼႃႇ၊ ႁႂ်ႈမီးတူဝ်လဵဝ်ၵူၺ်း သုၼ်။ 09899799774၊ 09899799775 ၼႃႇ။ ပိူၼ်ႈႁွင်ႉဝႃႈ မၢႆၽူင်းပီႈၼွင်ႉၵၼ်ၼႃႇ၊ ပဵၼ်ပီႈၼွင်ႉၵၼ်ၼႃႇ။ ပိူင်ႈၵၼ်တူဝ်လဵဝ်ၵူၺ်း၊ ပိူင်ႈၵၼ်ႁႃႈတင်းသီႇၵူၺ်း။ ၶႅမ်ႉၵႅၼ်ႇၼႆႉ တူၺ်းၵေႃႈတူၺ်းငၢႆႈ တွင်းၵေႃႈတွင်းငၢႆႈၼႃႇ။ လီၶႃႈ ၸိူဝ်းၼႆႉၵေႃႈလီဝႃႈ။ 0825263826 ၼႃႇ ၼၼ်ႉၵေႃႈလီၶႃႈ။ 0941326594 ဢၼ်ၼႆႉဢမ်ႇလီၶႃႈ ဢမ်ႇလီ၊ ပေႃးဝႃႈမၼ်းမီး 1231 ၼႃႇ မၼ်းဢမ်ႇလီ။ 09787855233 ဢၼ်ၼႆႉလီၶႃႈ။ 0629365815 ဢၼ်ၼႆႉဢမ်ႇလီၶႃႈ၊ 8118 ၼႆႉ ပိူၼ်ႈၸႂ်ႉၶႃႈ။ 8118 ၼႆႉ ပိူၼ်ႈၸႂ်ႉၶႃႈ။ ဢဝ်ပႅတ်ႈႁႂ်ႈၼႃႇ၊ ဢဝ်ပႅတ်ႈႁႂ်ႈလႃႈၼႃႇ။ 8118 ၼႆႉ ပိူၼ်ႈၸႂ်ႉ။ 0965479661 ဢၼ်ၼႆႉလႆႈၶႃႈ ၸႂ်ႉလႆႈ။ 09787855299 ဢၼ်ၼႆႉလီၶႃႈ၊ ဢၼ်ၼႆႉလီ ၸႂ်ႉလႆႈၶႃႈ၊ ၸႂ်ႉလႆႈယဝ်ႉၶႃႈ၊ ၸႂ်ႉလႆႈယဝ်ႉၶႃႈၼေႃႈ။ 09255131677 ၼႃႇ။ ဢၼ်ၼႆႉၵေႃႈ မၼ်းမီး 1331 ၼႃႇ၊ ပိူၼ်ႈလီၸႂ်ႉၶႃႈ။ ပေႃးသမ်ႉဝႃႈ မိူဝ်ႈၵႆႈၼၼ်ႉၼႃႇ မၼ်းလီ ယႃႇပေၸႂ်ႉၼႃႇ။ ဢဝ်ပႅတ်ႈ တင်းၽႂ်တင်းမၼ်းၼႃႇ။ 1221၊ 1331၊ 1881 ၼႃႇ။ ဢဝ်ပႅတ်ႈတႄႉတႄႉ ၽႂ်မီးၵေႃႈ ဢဝ်ပႅတ်ႈႁႂ်ႈ၊ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ။ 063 169 9689 ၼႃႇ။ မၼ်းမီး 13 ၼႃႇ။ ပေႃးမီး 13 ၼႆႉ ပေႃးပဵၼ်ၵူၼ်းၸၢႆးၵေႃႈ ပေႃးပဵၼ်လုၵ်ႈဢွၼ်ႇၵေႃႈ ၵႆႉၽိတ်းပိူၼ်ႈၼႃႇ။ ပေႃးပဵၼ်ၵူၼ်းထဝ်ႈ ဢၼ်ၼွၼ်းၵျွင်း ဢၼ်ၵမ်သိၼ်ၼွၼ်းၵျွင်းဢႃႇ လႆႈယူႇ။ ပေႃးပဵၼ်ၵူၼ်းၸၢႆးၼႃႇ ၵူၼ်းၸၢႆးၸိူဝ်းဢၼ်ၵမ်သိၼ်ၼွၼ်းၵျွင်းလႆႈလႆႈ မၼ်းမီး 69၊ 699၊ 689 ၼႃႇ မၼ်းမီးဢၼ်ထိင်း။ ပေႃးဝႃႈ ၵဝ်ႈၼႆႉ မၼ်းပွင်ႇဝႃႈ ဢၼ်ထွတ်ႈဢၼ်မျၢတ်ႈ၊ ၵဝ်ႈၼႆႉ ပွင်ႇဝႃႈ မဵဝ်းထွတ်ႈမဵဝ်းမျၢတ်ႈ ၶုၼ်ၽီၶုၼ်သၢင် ၽြႃးပဵၼ်ၸဝ်ႈ ၵဝ်ႈမီးၼမ်ၼႃႇ။ ၵေႃႈ ပေႃးပဵၼ်ၵူၼ်းထဝ်ႈၼွၼ်းၵျွင်းလႆႈ ဢဝ်ၵႂႃႇပၼ်လႆႈယူႇၼႃႇ။ ပေႃးဢမ်ႇပႆႇၼွၼ်းၵျွင်းလႆႈ ဢမ်ႇလႆႈလႃႈၼႃႇ။ ၸႂ်ႈလႄႈ။ ၵူၼ်းထဝ်ႈၼွၼ်းၵျွင်း ၵူၼ်းထဝ်ႈမီးသိၼ်မီးထမ်းၼႆႉ ဢဝ်ၵႂႃႇပၼ်ၸႂ်ႉလႆႈ။ ပေႃးၵူၼ်းထဝ်ႈၼႆႉ ၶဝ်ဢမ်ႇၽိတ်းၽႂ်ၼႃႇ ဢမ်ႇၽိတ်းၽႂ် ဢမ်ႇလႃႇၽႂ် ၵႃးၵေႃႈၶဝ်ဢမ်ႇႁေႃႈ လူတ်ႉၵေႃႈၶဝ်ဢမ်ႇႁေႃႈ ပေႃးၼွၼ်းၵျွင်း မၼ်းၸၢင်ႈၵႂႃႇပဵၼ်ၽေးသင်။ မၢႆႁိူၼ်း 381 381 ၼေႃႈ။ 38 ၼႆႉၵေႃႈ မီး 11 တင်းမူတ်းမီး 12 12 ပွင်ၵၼ်လႆႈတူဝ်သၢမ်ၼေႃႈ၊ ပွင်ၵၼ်လႆႈတူဝ်သၢမ်။ ႁိူၼ်းတၢင်းၼႆႉ ပဵၼ်ႁိူၼ်း ၶႃႈရႃႇၸၵၢၼ်ၼႃႇ။ ၶႃႈရႃႇၸၵၢၼ်ၼႆႉ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈႁိုဝ် ႁဵတ်းၵၢၼ်ၶုၼ်ၼၼ်ႉၼႃႇ၊ ႁဵတ်းၵၢၼ်ၶုၼ် ၶႃႈႁၢပ်ႇၵၢၼ်ၶုၼ်ၼႃႇ၊ ပဵၼ်ႁိူၼ်းၶႃႈႁၢပ်ႇၵၢၼ်ၶုၼ်။ ႁိူၼ်းၵူၼ်းႁဵတ်းၵၢၼ်ၵျႃႉၼႃႇ၊ ႁဵတ်းၵၢၼ်ၵျႃႉ ၽႂ်တၢင်ႇ ႁဵတ်းၵၢၼ်တင်းၽႂ်တင်းမၼ်း တၢင်ႇၵူၼ်းတၢင်ႇႁဵတ်းၵၢၼ်ၼၼ်ႉၼႃႇ၊ ႁဵတ်းၵၢၼ်တင်းသၢႆႉတင်းၶႂႃ ၽႂ်ၵေႃႈႁဵတ်းၵၢၼ်တင်းၽႂ်တင်းမၼ်းၼႃႇ၊ ပဵၼ်ၵူၼ်းႁတ်းႁၢၼ် ပဵၼ်ၵူၼ်းလႅတ်း ပဵၼ်ၵူၼ်းလႅတ်းသႅဝ်း ပဵၼ်ၵူၼ်းႁတ်းႁၢၼ် ပဵၼ်ၵူၼ်းမီးၸႂ် မီးတၢင်းၶတ်းၸႂ်ဢဝ်ပေႉပိူၼ်ႈၼႃႇ၊ လႆႈၶႃႈ ၸႂ်ႉလႆႈၼႃႇ။ 0947450605 ၼေႃႈ။ 60 ၼႆႉ မၼ်းတေ 60 ၼႆႉ ပဵၼ်သႆႈလူင်းႁမ် ပဵၼ်တွင်ႉၼွႆႉမူၺ်ႈ တွင်ႉၼွႆႉၸဵပ်း တွင်ႉၸဵပ်းတွင်ႉၵႅၼ်ႇ ၶႃၶိုၼ်ႈၶႃၶႅင် ႁူဝ်ၶဝ်ႇၵွၵ်ႉၵႅၵ်ႉၵွၵ်ႉၵႅၵ်ႉ ႁူဝ်ၶဝ်ႇမေႃး လုပ်ႇၸဵပ်း ယဝ်ႉၵေႃႈ ငိုၼ်းႁူဝ်ႈ ယဝ်ႉၵေႃႈ ပိူၼ်ႈၼပ်ႉထိုဝ်ႁဝ်း ပိူၼ်ႈယုမ်ႇယမ်ႁဝ်း ဢမ်းၼၢတ်ႈပႃႇရမီႇ ဢၼ်ဝႃႈၼၼ်ႉ ၽုင်းတၶူဝ်း ဢၼ်ဝႃႈၼၼ်ႉ မၼ်းမီး ပိူၼ်ႈၼပ်ႉယမ်ႁဝ်းၼႃႇ။ 06 ၼႆႉၼႃႇ 06 60 ၼႆႉ ပိူၼ်ႈၼပ်ႉယမ်။ 6 ၼႆႉ ပွင်ႇဝႃႈ မေႇၸိူဝ်ႇဝႃႈ 6 ၼႆႉ 6 ၼႆႉ ပွင်ႇဝႃႈ မေႇၸိူဝ်ႇ။ 6 ၼႆႉ တူဝ် 6 ၼႆႉၼႃႇ ပိူၼ်ႈဝႃႈ မေႇၸိူဝ်ႇ။ ၸိူဝ်ႉၵူၼ်းၸၢႆးၼၼ်ႉၼႃႇ ၸိူဝ်ႉၵူၼ်းၸၢႆး ၸိူဝ်ႉတူဝ်ပေႃႈၼၼ်ႉ ပေႃးၵႂႃႇယူႇၸွမ်းတူဝ်မႄႈၼႆႉ မၼ်းထိတ်းၵႂႃႇသႂ်ႇတူဝ်မႄႈၼၼ်ႉ ႁဵတ်းၵေႃႈ ၵႂႃႇတႄႇပတိသၼ်ႇထေႇၼႂ်းတွင်ႉ ပိူၼ်ႈႁွင်ႉဝႃႈ ၸိူဝ်ႉၼႃႇ။ တူဝ် 6 ၼႆႉ ပဵၼ်တူဝ်ၸိူဝ်ႉ မၼ်းမီးႁူဝ် ႁႄႈ မီးႁၢင် လႅၼ်ႈလူင်းၵႂႃႇၼႃႇ။ မိူၼ်ၸိူင်ႉ ဢီႇႁူၵ်းၼၼ်ႉၼႃႇ ၼႃႇ တွင်ႈယၢမ်ႈႁၼ် ဢီႇႁူၵ်းၼႃႇ မိူၼ်ၼင်ႇ ဢီႇႁူၵ်း ဢၼ်မီးၼႂ်းၼမ်ႉၼႃႇ။ ပေႃးတီႈတူဝ်ၵူၼ်းၼႆႉ ပိူၼ်ႈဝႃႈပဵၼ်တူဝ်ၸိူဝ်ႉၵမ်းလဵဝ် 6 ၼႃႇ။ ပေႃး 6 မီးႁႃႈတူဝ် ႁူၵ်းတူဝ် ပေႃး 6 မီးသွင်တူဝ် သၢမ်တူဝ် သၢမ်တူဝ်ၶိုၼ်ႈၼိူဝ် 6 ၼႆႉ 6 ၼႆႉ ပေႃးမီးသၢမ်တူဝ်ၶိုၼ်ႈၼိူဝ်ၼႆႉ ဢလူဝ်း ပေႃးပဵၼ်ၵူၼ်းၸၢႆးၼႆႉ လူဝ်ႇမေးတႃႇသေႇဝႃႈ လူဝ်ႇမီးမေးတႃႇသေႇ။ မေးမီးၵေႃႉပႆႇပေႃး သွင်ၵေႃႉ သၢမ်ၵေႃႉၵေႃႈ ဢဝ်လႆႈၼၼ်ႉၼႃႇ။ ပေႃးတူဝ် 6 ၼမ် တူဝ် 6 ၼႆႉ မီးသၢမ်တူဝ် သီႇတူဝ် ပေႃးၼႆၼႆႉ မီးမေးသၢမ်ၵေႃႉ သီႇၵေႃႉၵေႃႈ ဢဝ်လႆႈၼႃႇ။ ပဵၼ်ၸိူင်ႉၼၼ်ဢေႃႈ တူဝ် 6 ၼႆႉ ၸင်ႇဝႃႈ 6006 ၼႆႉ ဢမ်းၼၢတ်ႈမၼ်းမီးၶႃႈၼႃႇ ဢမ်းၼၢတ်ႈမၼ်းမီး ဢမ်းၼၢတ်ႈပႃႇရမီႇမီးၶႃႈ မီး ဢဝ်ပႅတ်ႈႁႂ်ႈလႄႈၼႃႇ။ လိၵ်ႈမႄႈၼႆႉ ႁဝ်းယၢမ်ႈႁၼ်ၸႃႉ လိၵ်ႈၵလႃးၼေႃႈ လိၵ်ႈၵလႃး မိူင်းဢႃႇသၢမ်ႇမႃးၼႆႉ ၼၢင်းဢွၼ်ႇၼႆႉ တႅမ်ႈမႃး မိူင်းၵလႃး မိူင်းဢႃႇသၢမ်ႇယဝ်ႉၼႆႉ ၸပ်းၵၼ်မူတ်းဢႃႉ လိၵ်ႈၼႆႉၼႃႇ။ 085 034 3368 ၼႃႇ။ ဢမ်ႇလီၶႃႈ မၼ်းမီး 03 ၼေႃႈ မီး 03။ 094 701 464062 ၼႃႇ။ ဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ ဢမ်ႇလီၶႃႈ ဢမ်ႇလီၶႃႈ။ ၼွင်ႉယိင်းႁႃႉ ၼွင်ႉယိင်းၽၢၵ်ႇမႃးထၢမ် ဢၼ်ၼႆႉၸွင်ႇလီၶႃႈၼႆၼေႃႈ။ ဢမ်ႇလီၶႃႈ ဢမ်ႇလီၶႃႈ။ ၵူၺ်းၵႃႈ ပေႃးသူသိုဝ်ႉမၢႆၽူင်းၼႆ သုၼ်ဢဝ်တူဝ်လဵဝ်ဝႆႉၵႂႃႇၼႃႇ။ ယဝ်ႉၵေႃႈ ဢၼ်လုင်းသြႃႇဝႃႈၼၼ်ႉ ယႃႇပေဢဝ်ၼႃႇ။ 1221 ယႃႇပေဢဝ်၊ 1331 ယႃႇပေဢဝ်၊ 1881 ယႃႇပေဢဝ်၊ 2772 ယႃႇပေဢဝ်။ ယဝ်ႉၵေႃႈ 2772၊ 2112 ၸိူဝ်းၼႆႉ ယႃႇပေဢဝ်၊ 3773 ယႃႇပေဢဝ်၊ 6776 ယႃႇပေဢဝ်ၼႃႇ။ ဝႄႈၵႆၵႆၼႃႇ၊ ဝႄႈပႅတ်ႈႁႂ်ႈ။ ၵေႃႉၼႆႉၵေႃႈ 096 981 36653 ၼႃႇ။ မၼ်းၵေႃႈမီး 13 ၼႃႇ၊ 1331 ၼႆႉ မၼ်းလီၼႃႇ၊ ယႃႇပေၸႂ်ႉ။ 1331 ၼႆႉ မၼ်းလီၶႃႈ၊ ယႃႇပေၸႂ်ႉလႃးလႃး။ 13 တင်း 31 ၼႃႇ ယႃႇပေၸႂ်ႉ၊ 1221 ယႃႇပေၸႂ်ႉ၊ 1881 ယႃႇပေၸႂ်ႉၼႃႇ။ ဝႄႈၵႆၵႆ ဝႄႈၵႆၵႆၼႃႇ၊ ဝႄႈႁေ ဝႄႈႁင်းၽႂ်ႁင်းမၼ်းႁေၼႃႇ။ ပေႃးဝႄႈႁေၵေႃႈ ၵေႃႈလီၵႂႃႇ။ မိူၼ်ၶႅပ်းတိၼ်ယွၵ်ႉၼၼ်ႉၼႃႇ၊ ၶႅပ်းတိၼ်ယွၵ်ႉ သူတိၼ်ယွၵ်ႉၵေႃႈ ယႃႇပေသႂ်ႇၼႃႇ၊ မၼ်းၶူပ်းတိၼ် မၼ်းလဵၵ်ႉ ပႆတၢင်းၵေႃႈဢမ်ႇလႆႈၼႃႇ၊ ပႅတ်ႈႁေႁႃၵူႈမႂ်ႇၼႃႇ။ သူတိၼ်မၼ်းလီၵေႃႈ ပႅတ်ႈၼႃႇ ႁႃမႂ်ႇၼႃႇ။ 08358227229 ၼႃႇ။ ဢၼ်ၼႆႉမၼ်းမီး 27 ၼႃႇ၊ 27 ၼႆႉ မၼ်းဢမ်ႇမီးငိုၼ်းၶႃႈၼႃႇ၊ မၼ်းဢမ်ႇမီးငိုၼ်းၶႃႈ။ 27 ၼႆႉ မၼ်းဢမ်ႇမီးငိုၼ်းၼႃႇ။ လွင်ႈၼၼ်ႉၼႃႇ တၢင်းႁၵ်ႉၵေႃႈမိူၼ်ၼၼ်ၼႃႇ၊ တၢင်းႁၵ်ႉၵေႃႈဢမ်ႇလီ ငိုၼ်းၵေႃႈဢမ်ႇလီ။ 0969831663 ဢၼ်ၼႆႉ ထၢမ်သွင်ၵမ်းမႃးလူးၼႆႉ။ မိူဝ်ႈၵႆႈၵေႃႈထၢမ်မႃးလႄႈ 31 ၼႆႉ မၼ်းလီၼႆၼႃႇ။ မိူဝ်ႈၵႆႈၵေႃႈထၢမ်မႃး တွပ်ႇမႃးလူးၼႃႇ။ 31 ၼႆႉ မၼ်းလီၶႃႈ၊ ဢဝ်ပႅတ်ႈႁႂ်ႈလႃႈ ပေႃႈမႄႈပီႈၼွင်ႉၶဝ်ဢိူၺ်း။ 3113 ၼႆႉ မၼ်းလီၶႃႈ။ ယဝ်ႉၵေႃႈ ထႅင်ႈၵေႃႉၶႃႈၼေႃႈ၊ 0943059013။ ဢၼ်ၼႆႉၵေႃႈမီး 01 ၵေႃႈမီး၊ 13 ၵေႃႈမီး၊ 30 ၵေႃႈမီး။ ဢမ်ႇလီၶႃႈ၊ ဢၼ်ၼႆႉဢမ်ႇလီၶႃႈ၊ ဢမ်ႇလီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႃးယုၵ်ႉမိုဝ်းမႂ်ႇသုင်ဢေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးပဵၼ်ၵူၼ်းယိင်းၼႃႇ၊ ပေႃးပဵၼ်ၵူၼ်းယိင်း ၵူၼ်းယိင်းၵူႈၵေႃႉၼႆႉ လူဝ်ႇလႆႈမီး 2 ဢၼ် 24 42၊ 26 62၊ 28 82၊ 29 92။ ဢလူဝ်ႇၼႆႉ တၢင်းႁၵ်ႉၵေႃႈလီ ႁၢင်ႈၵေႃႈႁၢင်ႈလီ မဵတ်ႉတႃႇၵေႃႈလီ။ 9 29 4 24 6 26 ၼႃႇ ၶႅမ်ႉၵႅၼ်ႇၼေႃႈ။ 8 2 8 ၼႆႉသမ်ႉ ဢမ်းၼၢတ်ႈမၼ်းသမ်ႉယႂ်ႇဝႆႉၼႃႇ၊ ဢမ်းၼၢတ်ႈမၼ်းယႂ်ႇ 8 2 8 ငိုၼ်းၵေႃႈၼမ် ဢမ်းၼၢတ်ႈၵေႃႈယႂ်ႇၼေႃႈ။ သမ်ႉမီးဢမ်းၼၢတ်ႈ လၢတ်ႈသင်ၵေႃႈ ပိူၼ်ႈၼပ်ႉထိုဝ်၊ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်၊ လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်းမၼ်းႁႂ်ႈၼႃႇ။ 0932466481။ ဢၼ်ၼႆႉၵေႃႈ မီး 81 ၶႃႈၼႃႇၼေႃႈ။ ပေႃးမီး 81 တႄႉ ပႆႇလီၶႃႈၼေႃႈ၊ လူဝ်ႇႁႃမႂ်ႇၶႃႈၼေႃႈ။ 0987868390။ ဢလူဝ်ႇ ပေႃးမၼ်းမီး 0 တႄႉ လီၵႄႈၼႆႉၼႃႇ၊ ၵေႃႈ 0 မီးတၢင်းပၢႆၼေႃႈ။ 0 မီးတၢင်းပၢႆၼႆႉ ဢပျတ်ႈတႄႉ ပိူၼ်ႈဝႃႈ ငိုၼ်းႁူဝ်ႉၼႆၶႃႈဝႃႈၼႃႇ၊ ငိုၼ်းႁူဝ်ႉ။ ဢေႃႈ ၼႆႉမၼ်းပဵၼ်လိၵ်ႈမၢၼ်ႈလူး တီႈတႅမ်ႈမႃးၼႆႉ။ ပဵၼ်လိၵ်ႈမၢၼ်ႈ ႁဝ်းဝႃႈ လိၵ်ႈသင်ဢေႃႈ လိၵ်ႈသင်ဢေႃႈ ၸပ်းၵၼ်မူတ်းၼႆႉ ၸင်ႇဝႃႈပဵၼ်လိၵ်ႈမၢၼ်ႈ။ လိၵ်ႈမၢၼ်ႈၼႆႉၵေႃႈ ပေႃးဢမ်ႇလႆႈၵေႃႈ ၼႂ်းသၢၼ်းသုင်ၼႆႉၼေႃႈ၊ သၢၼ်းသုင်ၼႆႉ ဢမ်ႇလႆႈလိၵ်ႈမၢၼ်ႈၶႃႈ။ တူဝ်လိၵ်ႈမၢၼ်ႈၼႆႉ ဝႃႈတႅမ်ႈမႃးၼႆႉ လၢႆးလႅဝ်မူတ်းဢႃႈ လႅဝ်မူတ်းဢႃႈ။ 082-185-5203 ၼႃႇ။ ဢၼ်ၼႆႉၵေႃႈဢမ်ႇလီၶႃႈ၊ 21 ၵေႃႈဢမ်ႇလီ၊ 20 ၵေႃႈဢမ်ႇလီၼႃႇ၊ 21 ၵေႃႈဢမ်ႇလီ၊ 20 ၵေႃႈဢမ်ႇလီ၊ 18 ၵေႃႈဢမ်ႇလီၼႃႇ။ ဢၼ်တီႈဢမ်ႇလီၼၼ်ႉၵေႃႈ သိုပ်ႇလၢတ်ႈၵၼ်ၼႃႇ၊ သိုပ်ႇလၢတ်ႈၵၼ်၊ ၵေႃႉလႂ်ၵေႃႉၸွႆႈၵၼ်၊ ၵေႃႉလႂ်ၵေႃႉသိုပ်ႇလၢတ်ႈၵၼ်။ ပေႃးႁဝ်းမီးမဵတ်ႉတႃႇ ႁဝ်းလၢတ်ႈၼႆ ႁဝ်းလႆႈၵုသူဝ်ႇၼႃႇ၊ လႆႈၵုသူဝ်ႇ။ ႁဝ်းဢဝ်သူပ်းႁဝ်းလၢတ်ႈပၼ် ဢၼ်ပိူၼ်ႈဢမ်ႇႁူႉၼၼ်ႉ လၢတ်ႈပၼ်ဝႃႈ ယႃႇပေၸႂ်ႉၼႃႇ၊ တၢင်းႁၵ်ႉၵေႃႈဢမ်ႇလီ၊ ၼႃႈႁိူၼ်းၵေႃႈဢမ်ႇလီ၊ ငိုၼ်းၵေႃႈဢမ်ႇလီဝႃႈ။ မီးယူႇႁႃႈႁူၵ်းတူဝ်ၵူၺ်းၼႆႉ၊ မီးႁႃႈႁူၵ်းတူဝ်ၵူၺ်း။ ပေႃးထၢမ်ဝႃႈ ဢီႈသင်ဢႃႈၼႆၵေႃႈ 1221၊ 1331၊ 1881၊ ၸိူဝ်းၼႆႉ ပိူၼ်ႈၸႂ်ႉၼႆၼႃႇ။ သိုပ်ႇလၢတ်ႈပဵၼ် ႁႂ်ႈပဵၼ်ၵုသူဝ်ႇ၊ ၵုသူဝ်ႇ၊ ၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇ မီးသၢမ်မဵဝ်း။ ႁဵတ်းၵုသူဝ်ႇၼႃႇ၊ ႁဵတ်းၵုသူဝ်ႇ လၢတ်ႈပၼ်ပိူၼ်ႈ ဢၼ်ပိူၼ်ႈယူႇၵႆႁဝ်း ဢၼ်ပိူၼ်ႈမီးၾဵတ်ႉပုၵ်ႉၼၼ်ႉၼႃႇ၊ ပိူၼ်ႈယူႇၼႂ်းထိူၼ်ႇၼႂ်းၶိူဝ်း ထူဝ်းရသပ်းတႄႉ ထူဝ်းဢုပ်ႇၵၼ်လႆႈယူႇ တႄႉၶဝ်မီးၾဵတ်ႉပုၵ်ႉၼႃႇ မၢင်ၵေႃႉၼႃႇ ယူႇၼႂ်းထိူၼ်ႇၼႂ်းၶိူဝ်း ၵူဝ်ပဵၼ်ၽေး ၵူဝ်ၺႃးၽေးၼႃႇ။ မိူဝ်ႈမၼ်းပႆႇၺႃးၽေး မိူဝ်ႈမၼ်းပႆႇပဵၼ်ၽေးၼႆႉ ႁဝ်းလူဝ်ႇလၢတ်ႈၵၼ်ၼႃႇ။ ၶႂ်ႈဢဝ်ၵေႃႈဢဝ် ဢမ်ႇဢဝ်ၵေႃႈဢမ်ႇပဵၼ်သင်ၼႃႇ။ ပေႃးလႆႈလၢတ်ႈယဝ်ႉၵေႃႈ ႁဝ်းၵေႃႈဝႃႈ ႁဝ်းလႆႈၵုသူဝ်ႇယဝ်ႉဝႃႈၼႃႇ။ 086-328-9448 ၼႃႇ။ ပေႃးဢၼ်ၼႆႉလီၶႃႈ လီ။ ဢၼ်တီႈလုင်းသြႃႇဝႃႈ တီႈဢမ်ႇလီၼႆႉ မီးယူႇဢိတ်းၵူၺ်း မီးႁႃႈႁူၵ်းတူဝ်ၼၼ်ႉၼႃႇ ၼႃႇ။ 1221၊ 1331၊ 1881 ၼႃႇ မီးသၢမ်တီႈၼေႃႈ မီးသၢမ်တူဝ်။ 6776၊ 2772၊ 3773 ၼႆႉၵေႃႈသမ်ႉ သၢမ်တူဝ် ပဵၼ်ၵဝ်ႈတူဝ်ၼႃႇ မီးၵဝ်ႈတူဝ်ၼေႃႈ။ မီးၵဝ်ႈတူဝ်ၼႆႉ ပိူၼ်ႈၸႂ်ႉၼႃႇ ယႃႇပေၸႂ်ႉလႃးလႃး။ 1221၊ 1331၊ 1881 ၼေႃႈ။ 6776၊ 3773 မီး 10 တူဝ်။ တင်းမူတ်းမီးႁႃႈၵူႈၼေႃႈ။ ဢၼ်ၼႆႉ ၼၢင်းဢွၼ်ႇ ၼၢင်းဢွၼ်ႇၼႆႉ ယႃႇပေတႅမ်ႈႁႄးလူဝ်ႇလူး၊ ပိူၼ်ႈတႅမ်ႈဝႃႈ မင်ႇၵလႃႇပႃႇ ၼႆၵေႃႈ ပိူၼ်ႈဝႃႈၼၼ်ၵေႃႈ ယဵၼ်ယႄႈ။ ပေႃးဝႃႈ ႁႄးလူဝ်ႇ ၼႆၼႆႉ မၼ်းလိူင်ႇၼႃႇ လိူင်ႇၼႃႇ မၼ်းလိူင်ႇၸိူင်ႉဢႃႈ။ ႁဝ်းပဵၼ်ၵူၼ်းၼပ်ႉထိုဝ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ႁဝ်းလၢတ်ႈတေႃႇၵႂၢမ်းမၢၼ်ႈၼႆၵေႃႈ မင်ႇၵလႃႇပႃႇ ၼႆ မင်ႇၵလႃႇပႃႇ ၼႆ ပိူၼ်ႈမီးလူး ဢၼ်ၶႅမ်ႉၶႅမ်ႉ မင်ႇၵလႃႇပႃႇ သယႃႇ ၼႆၼႃႇ တႃႉ။ ပေႃးတႆးၵေႃႈ မႂ်ႇသုင်ၶႃႈ ပေႃႈသြႃႇၼႃႇ၊ မႂ်ႇသုင်ၶႃႈ ပေႃႈၶူးၼႃႇ၊ မႂ်ႇသုင်ၶႃႈ ပေႃႈလုင်း။ ယိၼ်းၸူမ်းယႂ်ႇၼမ်ၶႃႈ။ ပိူၼ်ႈဝႃႈၼၼ်ၶႃႈ ၸူမ်းတႄႉတႄႉ။ လၢတ်ႈၵႂၢမ်းတႆးဢႃႈ ၸိူဝ်းပဵၼ်တႆးၵေႃႈၼႃႇ။ ဢၼ်ၼႆႉ ၼၢင်းဢွၼ်ႇၼႆႉ ထႃႈတေပဵၼ်မၢၼ်ႈၼႃႇ။ ပတ်ႉမႃးႁႃလဵဝ်ၼႆႉ ပေႃးဢင်းၵိတ်ႉတႄႉ ၶဝ်ပဵၼ်ထုင်းၸၢမ်ႇၶဝ်ၼႃႇၼေႃႈ။ ဢင်းၵိတ်ႉတႄႉ ထိုဝ်ၶရိယၢၼ်ႇ ၶရိယၢၼ်ႇ မူဝ်ႇသလိမ်ႇ ႁိၼ်ႇတူႇ ၸိူဝ်းၼၼ်ႉ ၶဝ်ဝႃႈ ၵႂၢမ်းၶဝ်တင်းမဵဝ်း။ ပေႃးၼပ်ႉထိုဝ်ပုတ်ႉထၼႆႉ တူၺ်းၼမ် ယဵၼ်ယဵၼ်ငႄႈငႄႈၼၼ်ႉၼႃႇၼေႃႈ။ တူဝ်ယဵၼ်ငႄႈ ၸႂ်ယဵၼ်ငႄႈ သူပ်းယဵၼ်ငႄႈၼႃႇ။ မၼ်းပဵၼ်ၽိင်ႈငႄႈၽိင်ႈထုင်း ၸိူဝ်ႉၶိူဝ်းၽႂ်ၸိူဝ်ႉၶိူဝ်းမၼ်းၼႃႇ။ ဢဝ်ၶႃႈ ယိၼ်းၸူမ်းၶႃႈ။ ဢၼ်လီလီၵေႃႈ မၼ်းလၢတ်ႈမႃးၵႆႈၼၼ်ႉၶႃႈ။ ဢေႃႈၶႃႈ ဢၼ်တီႈဢမ်ႇလီၼႆႉ မီးၵႃႈၼၼ်ႉၼေႃႈ၊ ဢၼ်တီႈဢမ်ႇလီၼႆႉ မီးဢိတ်းၵူၺ်းၼႃႇ။ ပေႃးသူထၢမ်ၼႆ ဢၼ်လႂ်လီၼႆတႄႉ ဢမ်ႇလီထၢမ်လူး မၼ်းၼမ်ၼႃႇ။ ဢၼ်လႂ်ဢမ်ႇလီ ဢၼ်လႂ်လူဝ်ႇဝႄႈၼႆ ၵႂၢမ်းထၢမ်ၶေႃႈၼႆႉၵေႃႈမႅၼ်ႈ။ ဢၼ်လူဝ်ႇဝႄႈမီးႁႃႈတူဝ်၊ မီး 10 တူဝ် မီးႁႃႈၵူႈၵူၺ်း ဢၼ်တူဝ်ဝဵင်း။ ဢၼ်လီလီၼႆႉ မီးပဵၼ်လၢၼ်ႉၼႃႇ လၢႆလၢၼ်ႉၼႃႇ ဢၼ်လီၼႆႉ မီးပဵၼ်လၢႆလၢၼ်ႉၼႃႇ။ ၼပ်ႉ ႁူဝ်ပၢၵ်ႇ ႁူဝ်ႁဵင် ႁူဝ်မိုၼ်ႇ ႁူဝ်သႅၼ် ႁူဝ်လၢၼ်ႉ ဢၼ်လီ။ ပေႃးဢမ်ႇၶတ်းၸႂ်ႁႃၵေႃႈ မၼ်းဢမ်ႇလႆႈၼႃႇ။ ႁႂ်ႈမႃးၸူးႁဝ်းၵူၺ်းၼႆႉ မၼ်းဢမ်ႇမီးႁေမဵဝ်းလႃႇၼႃႇ။ မီး ဢၼ်မႃးၸူးႁဝ်းၵူၺ်းၼႆႉ ႁူဝ်ႁွၵ်ႇ တႃမူဝ်း ၶဵဝ်ႈဝၢင်ႈ ၸိူဝ်းၼႆႉလႄႈ ပေႃးႁိုင်မႃးလႄႈ မႃးၸူးၵူၺ်း ႁူဝ်ႁွၵ်ႇ တႃမူဝ်း ၶဵဝ်ႈဝၢင်ႈၼႃႇ ၸိူဝ်းၼႆႉ မႃးၸူးၵူၺ်း ၸိူဝ်းၼႆႉလႄႈ ဢမ်ႇလူဝ်ႇႁႃ။ ပၢႆႈၵႂႃႇၵႃႈလႂ်ၵေႃႈ ၶဝ်မႃးၸူးၵူၺ်းၼႆႉ ၶဝ်ႁၵ်ႉႁဝ်းၼႃႇ ၶဝ်ႁၵ်ႉႁဝ်းၼႃႇၼႆႉ။ ႁူဝ်ႁွၵ်ႇၵေႃႈ မႃးႁင်းၵူၺ်း၊ တႃမူဝ်းၵေႃႈ မႃးႁင်းၵူၺ်း၊ ၶဵဝ်ႈဝၢင်ႈၵေႃႈ မႃးႁင်းၵူၺ်းၼႆႉ ၼႃႇ။ ဢလူဝ်း ၼႆႉတႄႉ မၼ်းလူဝ်ႇႁႃ ယူႇၵႃႈလႂ်ၵေႃႈ မႃးၸူးႁဝ်းၼႆႉၶႃႈ ၼႃႇ။ ပေႃးတၢင်းၶိုၼ်ႈယႂ်ႇ တၢင်းမၢၵ်ႈမီးၼႆႉ ပေႃးတူဝ်ႁဝ်းဢမ်ႇၵႂႃႇၸူးသမ်ႉ မၼ်းဢမ်ႇလႆႈ။ တူဝ်ႁဝ်းလူဝ်ႇၶတ်းၸႂ် လုၵ်ႉႁဵတ်း လုၵ်ႉသၢင်ႈ လုၵ်ႉၶိုင် လုၵ်ႉပွင် လုၵ်ႉၸဵၼ်းၸႃး လူဝ်ႇပဵၼ်ၵူၼ်းၵႆႉၼႃႇ လုၵ်ႉၸဝ်ႉၸဝ်ႉ ႁဵတ်းလႅတ်းလႅတ်း ႁႃလႅတ်းလႅတ်းၼႃႇ လူဝ်ႇဝူၼ်ႉၼမ်ၼမ်ၼႃႇ ၸဵၼ်းၸႃး လၢႆးလႂ်တေလႆႈငိုၼ်းၼမ် လၢႆးလႂ်တေလႆႈငိုၼ်းလီ ႁဵတ်းၼၼ်ၼႃႇ ၼေႃႈ။ ပေႃးတၼ်းတဵမ်ၸူဝ်ႈမူင်းယဝ်ႉၼေႃႈ။ ႁဝ်းဢုပ်ႇၵၼ်ၼႆႉ ႁိုင်ယဝ်ႉလူးၼႆႉ တဵမ်ၸူဝ်ႈမူင်းယဝ်ႉလူးၼႆႉ ၼႃႇ တဵမ်ၸူဝ်ႈမူင်းယဝ်ႉ။ တူၺ်းထႅင်ႈၵေႃႉၵွၼ်ႇၼႃႇ 061-903-1877 ၼႆၶႃႈဝႃႈ။ ဢၼ်ၼႆႉၼႆႉ မၼ်း 03 ၼႆႉ မၼ်းလီၶႃႈ၊ 03 ၵေႃႈဢမ်ႇလီ၊ 31 ၵေႃႈဢမ်ႇလီၶႃႈၼေႃႈ။ ဢၼ်ၼႆႉ ပႅတ်ႈႁႂ်ႈၼႃႇ ယႃႇပေဢဝ်၊ ဢဝ်ပႅတ်ႈႁႂ်ႈ ၵႂႃႇႁႃမႂ်ႇၼႃႇ။ ႁၼ်ၶႅမ်ႉၶႅမ်ႉၼႃႇ ႁႂ်ႈလွတ်ႈၽေးၼႃႇ ႁႂ်ႈလွတ်ႈၽေး။ မႂ်ႇသုင်ၶႃႈ ပေႃႈသြႃႇ ပိူဝ်းထူဝ်းၼႆႉ ၸွင်ႇလီၶႃႈ။ 065-737-9199။ ဢမ်ႇလီၶႃႈ ဢမ်ႇလီၶႃႈ၊ မၼ်းမီး 73 73 37 ၼႆႉ ၺႃးၵႃးၽႃႇ လူတ်ႉၽႃႇ ၺႃးၽေး ၽေးၼမ်ႉ ၽေးၾႆး ၽေးတုၵ်ႉၶ ၽေးလိူတ်ႇမႆႈ ၽေးၼမ်ၼႃႇၼႃႇ။ 37 ၼႆႉ ပိူၼ်ႈၸႂ်ႉၼႃႇ ယႃႇပေၸႂ်ႉ။ ဢၼ်ပေႃႈသြႃႇဝႃႈမိူဝ်ႈၵႆႈၼၼ်ႉၼႃႇ သူထွမ်ႇတႄႉလႄႈ 1221 ၼၼ်ႉဢမ်ႇလီ၊ 1331 ဢမ်ႇလီ၊ 1881 ဢမ်ႇလီ၊ 2772 ၵေႃႈဢမ်ႇလီ၊ 3773 ၵေႃႈဢမ်ႇလီၼႃႇ၊ 6776 ၵေႃႈဢမ်ႇလီၼႃႇ တွင်းဝႆႉၼႃႇ။ ပိူၼ်ႈဝႃႈၼၼ်ၵေႃႈ မင်ႇၵလႃႇပႃႇၼၼ်ႉၼႃႇၼေႃႈ၊ ပိူၼ်ႈတႅမ်ႈႁဵတ်းၼၼ်ၵေႃႈ မင်ႇၵလႃႇပႃႇသယႃႇ ၼၼ်ႉၼႃႇ။ တႅမ်ႈလိၵ်ႈမၢၼ်ႈၵေႃႈ တႅမ်ႈၶႅမ်ႉၶႅမ်ႉၼႃႇ၊ မၢၼ်ႈၵေႃႈ တႅမ်ႈၶႅမ်ႉၶႅမ်ႉ၊ တႆးၵေႃႈ တႅမ်ႈၶႅမ်ႉၶႅမ်ႉ၊ ထႆးၵေႃႈ တႅမ်ႈၶႅမ်ႉၶႅမ်ႉ။ ပေႃးထႆးၵေႃႈ ပိူၼ်ႈဝႃႈ သဝၢတ်ႇတီႇၶႃႇ။ ထႆးၶဝ်တႄႉ တိုၼ်းၶႅမ်ႉၼႃႇယဝ်ႉၼႃႇ၊ ထႆးၼႆႉ ၶႅမ်ႉၼႃႇ။ ဢလူဝ်း သမ်ႉပေႃးလီဢၢမ်းဢႃႈ၊ ပေႃးၶဝ်လၢတ်ႈတေႃႇၵၼ်ၼႆႉၼႃႇ သဵင်ၶဝ်ၵေႃႈယၢဝ်း သဵင်ၶဝ်ၵေႃႈဝၢၼ်ၼႃႇ၊ ဢလူဝ်း ၶဝ်မေႃၼႃႇ။ ပေႃးႁၼ် သၢဝ်ၵဵင်းမႆႇၼႆႉ ပေႃးၶဝ်လၢတ်ႈၵႂၢမ်းၼႂ်းဝီႇတီႇဢူဝ်ႇၼႆႉ ဢလူဝ်း ၶႅမ်ႉဝႃႈ ၶႅမ်ႉဢဝ်သဵင်ၶဝ်ၼႆႉၼေႃႈ။ ၸဝ်ႈၼႆႉ ဢလူဝ်း ဢူၺ်း ၶႅမ်ႉၶႅမ်ႉ။ မိူဝ်ႈလုင်းသြႃႇမႃးမႂ်ႇၼႆႉ ၶႂ်ႈထွမ်ႇတူၺ်းသဵင်ၼႆႉ ၶဝ်မႃးလၢတ်ႈၼေႃႈ ၶဝ်မႃးလၢတ်ႈတေႃႇၵၼ်ၼႃႇ။ ၸဝ်ႈ ၼႆႉၼႆႉ ႁမ်ႉယၢဝ်းၼႃႇ။ ႁဝ်းယိူင်ႈဢမ်ႇပဵၼ်ဢႃႈ။ ပေႃးၵႂၢမ်းတႆးၶဝ် ဢေႃႈၶႃႈ ၼႆၼၼ်ႉၼႃႇ မၼ်းပွင်ႇၸိူင်ႉၼၼ်ၼႃႇ။ တႄႉထႆး တီႈၵဵင်းမႆႇၼႆႉ ၶဝ်သမ်ႉဝႃႈ ၵႂၢမ်းပၢႆၵႂၢမ်းၶဝ်ၼၼ်ႉ ႁၢင်ၵႂၢမ်းၶဝ်ၼၼ်ႉဝႃႈ ၸဝ်ႈ ၼႆႉ ဢလူဝ်း ၶႅမ်ႉဢႃႈ ၶႅမ်ႉဢႃႈ မၼ်းလီႁၵ်ႉၼႃႇၼေႃႈ။ ၸဝ်ႈ ၼႆႉ ယၢဝ်းၼႃႇ။ ပေႃးတႆးၶဝ်ၵေႃႈ ဢေႃႈၶႃႈ ၼႆၼၼ်ႉၼႃႇ မၼ်းၶႅမ်ႉၼႃႇ။ 087-603-6212။ ဢၼ်ၼႆႉ ဢမ်ႇလီ ဢမ်ႇလီ ဢမ်ႇလီ။ 67 ၵေႃႈဢမ်ႇလီ၊ 03 ၵေႃႈဢမ်ႇလီ၊ 12 ၵေႃႈဢမ်ႇလီ၊ ဢဝ်ပႅတ်ႈလႄႈၼႃႇ။ ယဝ်ႉၵေႃႈ 094-705-4425 ၼႃႇ။ ဢၼ်ၼႆႉ ဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈလႄႈ။ ယိၼ်းၸူမ်းၶႃႈ ပေႃႈသြႃႇၼေႃႈ။ သႃႇထု သႃႇထု ၼႃႇ။ ၵႂၢမ်းၶႅမ်ႉၶႅမ်ႉၼႆႉ ၸူမ်းၼႃႇ။ ၸူမ်းတႄႉၸူမ်းဝႃႈ ယိၼ်းၵႂၢမ်းၸိူင်ႉၼႆၼႃႇ။ ႁႃႉ ဢုပ်ႇၵၼ်ထႅင်ႈၵွၼ်ႇၼႃႇ ႁဵတ်းၵေႃႉၵၼ်ၵွၼ်ႇၼႃႇ တိုၵ်ႉၸဝ်ႉလူး လိူဝ်ၵေႃႈပၼ်လိူဝ်ႁႂ်ႈလႄႈ ၶၢဝ်းယၢမ်းၼႆႉၼေႃႈ ပၼ်လိူဝ်ၵွၼ်ႇၼႃႇ။ ပေႃးႁဝ်းၸႂ်ႉမၢႆၽူင်းလွတ်ႈၽေးၼႃႇ မိူၼ်ၸိူင်ႉၼင်ႇဝႃႈ လိၼ်လူမ်ႇၼႃႇ လိၼ်လူမ်ႈဝႃႈ တူၼ်ႈမႆႉလူမ်ႉသႂ်ႇဝႃႈ ယဝ်ႉၵေႃႈ ၽႃႉၽႃႇ ၸိူဝ်းၼႆႉ မၼ်းၺႃးၼႃႇ မၼ်းၺႃး။ ပေႃးဝႃႈႁဝ်းၸႂ်ႉမၢႆၾူၼ်းလီၼႃႇ မၢႆၾူၼ်းဢၼ်လီ ဢၼ်တီႈလွတ်ႈၽေးၼႆႉၼႃႇ 899 899 ၼႃႇ လူဝ်ႇမီး 899 899 989 998 ၼႃႇ သၢမ်တူဝ်ၼႆႉ ႁႂ်ႈၸပ်းၵၼ်ၼႃႇ။ မၼ်းလွတ်ႈၽေးၶႃႈ ၵႂၢင်လႂ်ၵေႃႈလွတ်ႈၽေးဢႃႉ မိူၼ်ၸိူင်ႉမီးၶူဝ်းသွင်ႇၵတ်ႉၼႆၼၼ်ႉ လွတ်ႈၽေး ၽေးၵွင်ႈ ၽေးၵၢင်ႇ ၽေးႁွၵ်ႇ ၽေးၾႆး ၽေးၼမ်ႉ ၽေးဢၼ်သၽႃႇဝၸိူဝ်းၼၼ်ႉၼႃႇ မၼ်းၺႃးၶႃႈၼႃႇ မၼ်းလွတ်ႈလီဢိူဝ်ႈၼႃႇ 998 ၼႆၵေႃႈလႆႈ 989 ၼႆၵေႃႈလႆႈ 899 ၼႆၵေႃႈလႆႈၶႃႈၼေႃႈ။ 099 295 8038 ၼၼ်ႉၼႃႇ မၼ်းၵေႃႈမီး 30 ၼႃႇ ပႆႇလီၶႃႈ ပႆႇလီၶႃႈ။ 064 642 8978 ဢလူဝ်း ၼႆႉ ၶႅမ်ႉၵႄႈႁေ ပေႃးၽႂ်မီး 987 ၼႃႇ 987 ၼႃႇ 987 879 879 ဢမ်ႇၼၼ်ၵေႃႈ 878 ၼႃႇ 878 မီးငိုၼ်းၼမ်ၸႃႉၼႃႇ ၵူၼ်းၸိူဝ်းၼႆႉ မီးငိုၼ်းၼမ်ၸႃႉ ပဵၼ်ၵူၼ်းမီးငိုၼ်းၼမ် လႆႈငိုၼ်းၼမ်ဢႃႉ။ လီၶႃႈ လီၶႃႈ 094 641 5452 ၼႆႉ လီၶႃႈ ပဵၼ်ဝႃႈလီၶႃႈၼႆႉ လီတႄႉတႄႉၶႃႈ လီတႄႉတႄႉၶႃႈ။ ပေႃးႁဝ်းမီးမၢႆၾူင်းဢၼ်မႂ်ႇ ပေႃးႁဝ်းသိုဝ်ႉမၢႆၾူင်းဢၼ်မႂ်ႇမႃးၼႃႇ ပေႃးသိုဝ်ႉဝိူဝ်းထူဝ်းရသပ်းဢၼ်မႂ်ႇမႃးယဝ်ႉၼႆၵေႃႈ ဝိူဝ်းထူဝ်းရသပ်းဢၼ်ၵဝ်ႇၼၼ်ႉၼႃႇ ဢဝ်ပႅတ်ႈႁေ မႃး ပေႃးမၼ်းလီၼႃႇ ပေႃးဝႃႈမၼ်းလီၵေႃႈ ပႅတ်ႈႁေ ယႃႇပေၸႂ်ႉၸွမ်းၵၼ်။ ပေႃးဝႃႈ သုတ်းတီႈဝႃႈမၼ်းလီယဝ်ႉၼႃႇၼေႃႈ ဢဝ်ပႅတ်ႈႁေ ပေႃးႁဝ်းၸႂ်ႉၸွမ်းၵၼ်ၼႆ မၼ်းတေဢမ်ႇပေႃးႁၼ်ဢၵျူဝ်း။ ယဝ်ႉၵေႃႈ ထႅင်ႈမဵဝ်း ပေႃးသူၸဝ်ႈမီးမၢႆၾူင်းၼႃႇ ပေႃးသူၸဝ်ႈမီးဝိူဝ်းထူဝ်းရသပ်းမႂ်ႇၼႆ သူၸဝ်ႈလူဝ်ႇထူဝ်းၵူႈဝၼ်းၵူႈဝၼ်းၼႃႇ ႁႅင်းမၼ်းတေၶိုၼ်ႈဝႆးၼႃႇ ႁႅင်းမၼ်းၶိုၼ်ႈဝႆး။ မိူၼ်ႁိုဝ်ၼႆဝႃႈ ပိူၼ်ႈဝႃႈ မိူၼ်ႁဝ်းဢဝ်လုၵ်ႈလဵင်ႉမႃးယူႇၸွမ်းႁဝ်းၼႃႇ ႁဝ်းၵႂႃႇဢဝ်လုၵ်ႈလဵင်ႉမႃးယူႇၸွမ်းႁဝ်း ပေႃးႁဝ်းဢမ်ႇၸႂ်ႉႁဵတ်းၵၢၼ် မၼ်းၵေႃႈဢမ်ႇႁူႉၵၢၼ်ဢမ်ႇႁူႉငၢၼ်းၼႃႇ မၼ်းၼင်ႈၵိၼ်ၶဝ်ႈႁေၼွၼ်းႁေ ၵိၼ်ၶဝ်ႈႁေၼွၼ်းႁေ ၵိၼ်ၶဝ်ႈႁေၼွၼ်းႁေ ၼၼ်ႉၵူၺ်းၼႃႇ။ ပေႃးႁဝ်းၸႂ်ႉႁဵတ်းၵၢၼ်ၵူႈမဵဝ်းၵူႈမဵဝ်းၼႃႇ ၸႂ်ႉၵူႈဝၼ်းၵူႈဝၼ်း ပေႃးထႅင်ႈ 2-3 လိူၼ်ၵႂႃႇတၢင်းၼႃႈၼႆႉ ႁဝ်းဢမ်ႇလႆႈလၢတ်ႈဢႃႉ မၼ်းႁဵတ်းၵူၺ်းမူတ်းဢႃႉ။ ဢၼ်လႂ်လူဝ်ႇႁဵတ်း မၼ်းႁူႉၵူႈမဵဝ်း၊ ဢၼ်လႂ်လူဝ်ႇႁဵတ်း မၼ်းႁူႉၵူႈမဵဝ်းဢႃႉ ၼႃႇ။ မဵဝ်းလႂ်လူဝ်ႇႁဵတ်း မိူဝ်ႈလႂ် တီႈလႂ် ယၢမ်းလႂ် ၼႃႇ၊ လူဝ်ႇဝႆႉၵႃႈလႂ် လူဝ်ႇၵဵပ်းၵႃႈလႂ် မၼ်းႁူႉၵၢၼ်ၵူႈမဵဝ်းဢႃႉ ၼႃႇ။ ၼႃႈၵၢၼ်မၼ်းႁူႉဢႃႉ။ မၢႆၾူင်းၼႆႉၵေႃႈ ၸိူင်ႉၼၼ်ၼႃႇ ၼႃႇ။ မၢႆၾူင်းၼႆႉၼႃႇ ပေႃးပဵၼ်မၢႆၾူင်းလီၼႆႉ ပေႃးပဵၼ်မၢႆၾူင်းလီၼႆႉၼႃႇ ႁဝ်းလူဝ်ႇလၢတ်ႈလွင်ႈႁႃငိုၼ်းႁႃၶမ်းဢႃႉ၊ ႁဝ်းလူဝ်ႇလၢတ်ႈလွင်ႈႁႃငိုၼ်းႁႃၶမ်းဢႃႉ၊ ႁႂ်ႈဢဝ်ငိုၼ်းဢဝ်ၶမ်းမႃးပၼ်ႁဝ်းတိၵ်းတိၵ်းဢိူဝ်ႈ ၼႃႇ။ ႁႂ်ႈဢဝ်ငိုၼ်းဢဝ်ၶမ်းမႃးပၼ်ႁဝ်း၊ ႁဝ်းလူဝ်ႇလၢတ်ႈလွင်ႈႁႃငိုၼ်းၼႃႇ၊ ႁတ်းဢုပ်ႇႁႂ်ႈလႆႈလႆႈငိုၼ်းၶဝ်ႈမႃးတိၵ်းတိၵ်းဢိူဝ်ႈ။ 064 6429878 ၽွၼ်းလူမ်း 54 လီၶႃႈ။ ၽွၼ်းလူမ်း 54 ၵေႃႈ လၵ်းလႅမ် မီးပၺ်ႇၺႃႇၼႃႇ ပဵၼ်ထၢတ်ႈၾႆးၶႃႈ။ ၽွၼ်းလူမ်း 54 ၼႆႉ ပဵၼ်ထၢတ်ႈၾႆး။ ၽွၼ်းလူမ်း 45 ဢၼ်ၼႆႉၵေႃႈ သမ်ႉထၢတ်ႈၾႆး။ ၽွၼ်းလူမ်း 63 ဢၼ်ၼႆႉၵေႃႈ ထၢတ်ႈၾႆးၼႃႇ။ ၽွၼ်းလူမ်း 59 ဢၼ်ၼႆႉၵေႃႈ ထၢတ်ႈၾႆး။ ၽွၼ်းလူမ်း 68 ဢၼ်ၼႆႉၵေႃႈ ထၢတ်ႈၾႆး။ ၽွၼ်းလူမ်း 72 ဢၼ်ၼႆႉၵေႃႈ ထၢတ်ႈၾႆးၼႃႇ။ ပေႃးထၢတ်ႈၾႆးၼႆႉ လီႁႄႉပိူၼ်ႈၼႃႇ လီႁႄႉပိူၼ်ႈ။ လီထီႉၼိုင်ႈၼႃႇၶႃႈ လီထီႉၼိုင်ႈ။ သူၸဝ်ႈၸဵၼ်းၸႃးတူၺ်းလူး ပေႃးႁုင်ၶဝ်ႈႁုင်ၽၵ်းၵၢင်ၼႂ်မႃး ပေႃးဢမ်ႇမီးၾႆးၼႆႉ ဢမ်ႇလႆႈၵိၼ်ၶဝ်ႈၼႃႇ။ လူဝ်ႇ ပေႃးမိူင်းထႆးၵေႃႈ ပိူၼ်ႈပိုတ်ႇၵႅတ်ႉပပ်ႉၼႆႉ ႁွၵ်ႈတင်ႈၵႅတ်ႉႁႂ်ႈ တင်ႈၵႃႈလႆႈၵိၼ်။ ပေႃးပဵၼ်မိူင်းတႆးႁဝ်းၵေႃႈ ပိူၼ်ႈသုမ်ၽိုၼ်းသုမ်ၾႆး ပေႃးၾႆးၸပ်း ပေႃးၵႂႃႇႁုင်ၶဝ်ႈႁုင်ၽၵ်းဢႃႈ တင်ႈၵႃႈလႆႈၵိၼ်ၼႃႇ။ ပေႃးၵၢင်ၶိုၼ်းလပ်းသိင်ႇမႃးၵေႃႈ ပိူၼ်ႈတႆႈၾႆးႁႅင်းလႅင်း တင်ႈၵႃႈႁၼ်ၵၼ်ၼႃႇ။ ၾႆးၼႆႉ လီထီႉၼိုင်ႈ။ ယိၼ်းၸူမ်းယဝ်ႉၶႃႈ ႁႂ်ႈလုင်းသြႃႇယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းသေၵမ်းၶႃႈ။ သႃႇထုၶႃႈ သႃႇထုၶႃႈ။ ပေႃးဝႃႈ ထၢတ်ႈၼႂ်းတူဝ်ၼပ်ႉၼႆႉ လုင်းသြႃႇၵေႃႈတႅမ်ႈၵႂႃႇပၼ်ၼၼ်ႉၼႃႇ။ မၼ်းတေမီးထၢတ်ႈမႆႉ ထၢတ်ႈထွင်း ထၢတ်ႈလိၼ် ထၢတ်ႈၶမ်းဢႃႇ ထၢတ်ႈမႆႉ ထၢတ်ႈၶမ်း ထၢတ်ႈလိၼ်ပိူဝ်ႉ ထၢတ်ႈလိၼ်ၶႅင်ၼႃႇ လႄႈၵေႃႈ ထၢတ်ႈၼမ်ႉတိုင်း ထၢတ်ႈၼမ်ႉလႆ လႄႈၵေႃႈ ထၢတ်ႈၼမ်ႉတိုင်း ထၢတ်ႈၼမ်ႉလႆ လိၼ်ပိူဝ်ႉ လိၼ်ၵႅၼ်ႇၼႃႇ လႄႈၵေႃႈ ထၢတ်ႈၾႆးၼႃႇ။ ပေႃးပဵၼ်ၵူႈလီၵေႃႈလႆႈဝႃႈၼႃႇ မၼ်းလူဝ်ႇတူၺ်းထၢတ်ႈၼၼ်ႉလႄႈ။ ပေႃးတေႁႃထၢတ်ႈၼႆႉ မၼ်းၸႂ်ႈၵူၼ်းလႄႈၼႃႇ ၵူၼ်းၼႆႉၼမ်ၼႃႇ။ ၵူၼ်းၵူႈၵေႃႉၼႆႉ ၸႂ်ႉၵူႈၵေႃႉ မၢင်ၵေႃႉၸႂ်ႉပဵၼ်ႁႃႈဢၼ်ႁူၵ်းဢၼ်ၼႃႇ။ တၢင်းႁၵ်ႉၵေႃႈလူဝ်ႇ ၵႃႉၶၢႆၵေႃႈလူဝ်ႇ ဢမ်ႇၼၢတ်ႈၵေႃႈလူဝ်ႇ ၶႂ်ႈမီးငိုၼ်းၼမ်ၵေႃႈလူဝ်ႇ ၶႂ်ႈပိင်ႇၺႃႇလီၵေႃႈလူဝ်ႇ ဢလူဝ်ႇ မၢင်ၵေႃႉၼႆႉ ၸႂ်ႉႁူၵ်းသိမ်းၼႃႇ။ ပိူဝ်ႇထူဝ်းရသပ်းၼႆႉၼႃႇ ၸႂ်ႉႁူၵ်းသိမ်းၼႃႇ။ ၵွပ်ႈပိူဝ်ႈဝႃႈ ၼိုင်ႈသိမ်းၼႆႉ ဢၵျူဝ်းတေလႆႈၼိုင်ႈမဵဝ်း ဢမ်ႇၸႂ်ႈ။ ပေႃးၶႂ်ႈမီးငိုၼ်းၼႆ သမ်ႉလူဝ်ႇၸႂ်ႉ 878 828 ၼႃႇ ပေႃးၶႂ်ႈမီးငိုၼ်းၼႃႇ။ ပေႃးၶႂ်ႈမီးမဵတ်ႉတႃႇသမ်ႉ 6336 4664 624 426 ပေႃးၶႂ်ႈမီးမဵတ်ႉတႃႇ သမ်ႉၸႂ်ႉၸိူင်ႉၼၼ်ၼႃႇ။ ပေႃးၶႂ်ႈၸိုဝ်ႈသဵင်လင် သမ်ႉလူဝ်ႇၸႂ်ႉ 1991 919 ၼႃႇ ၸိုဝ်ႈသဵင်လင် ၸိုဝ်ႈသဵင်လီ ႁႂ်ႈပိူၼ်ႈႁူႉၸၵ်းငၢႆႈ။ ပေႃးၶႂ်ႈမီးဢမ်ႇၼၢတ်ႈ သမ်ႉလူဝ်ႇၸႂ်ႉ 5335 ၼႃႇ 539 789 ၼႃႇ ဢမ်ႇၼၢတ်ႈ 9889 ၼႃႇ။ ၸင်ႇဝႃႈ တၢင်းလူဝ်ႇၵူၼ်းၼႆႉ ႁႂ်ႈပေႃးၸေးၼႆႉၼႃႇ မၼ်းလူဝ်ႇၼမ်ၼႃႇ။ ႁဝ်းလူဝ်ႇမေႃႁႃမႃးသႂ်ႇၼႃႇ။ ႁဝ်းလူဝ်ႇၸိူင်ႉႁိုဝ်ၵေႃႈ ႁဝ်းႁႃမႃးသႂ်ႇ တိတ်းတူဝ်ႁဝ်းတိၵ်းတိၵ်းၼႃႇ။ မိူၼ်ၸိူင်ႉၵူၼ်းၼႆႉ ၵူၼ်း ပေႃးပဵၼ်လႆႈၼႆႉ မၼ်းလူဝ်ႇၼမ်ၼႃႇၼေႃႈ။ ၵမ်ႈၽွင်ႈ ပေႃးမီးသပိၼ်းၼႆၵေႃႈ ပေႃးဢမ်ႇသိုဝ်ႉထႅင်ႈဢႃႇၼႃႇ။ မၢင်ၵေႃႉ သပိၼ်းၵေႃႈၶႂ်ႈလႆႈ လူတ်ႉၶိူင်ႈၵေႃႈၶႂ်ႈလႆႈ ၵႃးၵေႃႈၶႂ်ႈလႆႈၼႃႇ။ မၢင်ၵေႃႉမီးၵႃး ၵႃးၼႆႉ မဵဝ်းသမ်ႉၼမ်ၼႃႇ။ မီးၵႃးမဵဝ်း ဢမ်ႇသိုဝ်ႉထႅင်ႈမဵဝ်းၼႃႇ။ ၼၼ်ႉၼႃႇ တၢင်းလူဝ်ႇၵူၼ်း။ မၢႆၽူင်းၵေႃႈ မိူၼ်ၼၼ်ၼႃႇ။ မၢင်ၵေႃႉၼႆႉ ၶဝ်မီးငိုၼ်းၼႃႇ ၶဝ်သိုဝ်ႉၼမ်။ 062 258 9945 ၼႃႇ။ ဢၼ်ၼႆႉ ၶႅမ်ႉၸႃႉၼႃႇ ၶႅမ်ႉၸႃႉ။ တၢင်းပၢႆပဵၼ် 45 ၼႆႉ လီတႄႉတႄႉၼႃႇ။ ပၢႆပဵၼ် 45 ၼႆႉ လီတႄႉတႄႉ။ 099 3344 744 ၼႃႇ။ ၶႅမ်ႉမႃးၶႃႈ။ ပေႃးႁဝ်း ႁႂ်ႈယူႇလီၵိၼ်ဝၢၼ်ၼႆႉ ႁဝ်းလူဝ်ႇလႆႈမီးတူဝ်ႁႃႈၼႃႇ။ ပေႃးမီးတူဝ်ႁႃႈၼႆႉ ယူႇလီၵိၼ်ဝၢၼ်။ 5995 ၼႃႇ၊ 5995။ ပေႃးမီး 59 ႁိုဝ် 95 ၼေႃႈ၊ ဢမ်ႇၼၼ်ၵေႃႈ 959 ႁႂ်ႈၼႆၵေႃႈလႆႈၼႃႇ။ 9559 959။ ပေႃးႁႃႈတင်းၵဝ်ႈၸပ်းၵၼ်ၼႆႉ ယူႇလီၼႆၶႃႈဝႃႈၼႃႇ၊ ပၢႆးယူႇလီၶႅမ်ႉ။ ပေႃးႁဝ်းသိုဝ်ႉပၼ်မႄႈႁဝ်း သိုဝ်ႉပၼ်ပေႃႈႁဝ်းၼႆၵေႃႈ ၶဝ်ယူႇလီၵိၼ်ဝၢၼ်ၼႃႇ။ ပေႃးႁဝ်းသိုဝ်ႉပၼ်သြႃႇႁဝ်းၼႆၵေႃႈ ၶဝ်ယူႇလီၵိၼ်ဝၢၼ်။ ပေႃးႁဝ်းသိုဝ်ႉပၼ်ၵေႃႉႁၵ်ႉႁဝ်းၼႆၵေႃႈ ၶဝ်ယူႇလီၵိၼ်ဝၢၼ်။ ၼႃႇ ပေႃးၶႂ်ႈမီးငိုၼ်း ပေႃးၶႂ်ႈမီးငိုၼ်း ႁမ်ႉတေႃႇသိုဝ်ႉတူဝ်မီးငိုၼ်းပၼ် 428 ၼႃႇ 428 289 789 ၼႃႇ 3663 3993 ၼႃႇ 2992 2442 1991 ၼႃႇ ပေႃးပဵၼ်တူဝ်ႁၢၵ်ႈၵေႃႈ 5665 5995 ပေႃးပဵၼ်တူဝ်ႁူၵ်း ၼႃႇ 6996 6336 ပေႃးပဵၼ်တူဝ်ၸဵတ်း 7887 7997 ၼႃႇ ပေႃးပဵၼ်တူဝ်ပႅတ်ႇ ၼႃႇ 8228 8998 ၼႃႇ ပေႃးပဵၼ်တူဝ်ၵဝ်ႈ ၼႃႇ လေႃးၽႂ်ၵေႃႈလႆႈ တူဝ်ၵဝ်ႈၼႆႉ တူဝ်ၵဝ်ႈၼႆႉ မိူၼ်ၸိူင်ႉၵျေႃႇၵႃႇၼၼ်ႉၼႃႇ ၵႂႃႇပွင်ၽႂ်ၵေႃႈလႆႈၵူႈမဵဝ်းၼေႃႈ။ သၢဝ်တႆး သၢဝ်တႆးၼႆႉ 061 9960 386 ၼႃႇ မၼ်းမီး 06 ၼႃႇ 03 ၼႆႉ လီၶႃႈ။ ပေႃးႁဝ်းၵႂႃႇသိုဝ်ႉမၢႆၾူၼ်းၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ယဝ်ႉၵေႃႈ ဢဝ်မိူၼ်လုင်းသြႃႇဝႃႈၼႆႉၼႃႇ 5335 5445 55 ဢမ်ႇၼၼ်ၵေႃႈ 5665 5995 သိုဝ်ႉဢၼ်တူဝ်လီၵႂႃႇၼႃႇ မၼ်းၼမ်ၼႃႇလူး။ 44 ၼႆႉၵေႃႈလီယူႇ ပေႃး 44 ၼႆႉ လၢတ်ႈၵႂၢမ်းလႅတ်းၼႃႇ 445 ၼႃႇ 445 ၶႅမ်ႉထူၼ်ႈဢႃႉ 54 ၼႃႇ 545 ၼႆႉၵေႃႈလႆႈ 549 ၼႆႉၵေႃႈလႆႈၼႃႇ 549 ၼႆႉ 549 ၼႆႉ ၶႅမ်ႉၼႃႇ ၶႅမ်ႉတႄႉတႄႉၼႃႇ။ ပေႃးဝႃႈ မၼ်းပွင်ႇဝႃႈ လၵ်းလႅမ်ၼႃႇ လၵ်းလႅမ်ႁႂ်ႈပဵၼ်သထေးၼႆဝႃႈ 549 ၼႆႉ ဢဝ်တၢင်းလၵ်းလႅမ်ႁႂ်ႈပဵၼ်သထေးၼႃႇ။ ၽႂ်ၵေႃႈၶႂ်ႈလၢတ်ႈတေႃႇ ၽႂ်ၵေႃႈၶႂ်ႈႁဵတ်းၵေႃႉမၼ်း ၽႂ်ၵေႃႈၶႂ်ႈဢုပ်ႇမၼ်းၼႃႇ ပေႃးဝႃႈပဵၼ်ၵူၼ်းလၵ်းလႅမ်ၼႃႇ 549 ၼႃႇ 549 945 ၼႆၵေႃႈလႆႈၼႃႇ။ 4 တင်း 9 ႁႂ်ႈၸပ်းၵၼ် တႆးၵေႃႉဢၼ်လီသေပိူၼ်ႈၼႃႇ 4 တင်း 9 5 တင်း 4 ႁႂ်ႈၸပ်းၵၼ်။ ၵမ်းၼႆႉတႄႉ ၶၢဝ်းယၢမ်းလိူဝ်မႃးၼမ်ဢွင်ႇ ၵူၼ်းပႂ်ႉၶၢဝ်းယၢမ်းၵေႃႈ တိင်ႇတိင်ႇတႄႉတႄႉ ၵေႃႈ ယိၼ်းၸူမ်း တီႈပၼ်တၢင်းႁူႉၶႃႈၼေႃႈ။ ၸူမ်းၶႃႈ ယိၼ်းၸူမ်းၶႃႈ။ 094 584 9202 ၼႃႇ။ 02 ၼႆႉ ပဵၼ်ယေႃးၵႃႇၼႂ်းတွင်ႉၼႃႇၸဝ်ႈ။ 02 ၼႆႉ ပဵၼ်ယေႃးၵႃႇၼႂ်းတွင်ႉၼႂ်းသႆႈၼႃႇ ၼႂ်းတွင်ႉၼႂ်းပုမ် ပဵၼ်ယေႃးၵႃႇတၢင်းၼႂ်းၶႃႈ။ 02 ၼႆႉ ပဵၼ်ၼႂ်းၼိူဝ်ႉၼႂ်းလိူတ်ႈၼႃႇ ပဵၼ်ၼႂ်းတွင်ႉၼႂ်းသႆႈ ပဵၼ်ၼႂ်း မၼ်းပဵၼ်တၢင်းၼႂ်းဢႃႇ ယေႃးၵႃႇပဵၼ်တၢင်းၼႂ်း ယႃႇပေၸႂ်ႉၶႃႈ 02 ဢဝ်ပႅတ်ႈႁႂ်ႈ။ ၵေႃႈထွမ်ႇၵၼ်တူၺ်းႁေ ၵေႃႈဢဝ်လၢတ်ႈပၼ်ၵၼ်ၼမ်ၼမ်ၼေႃႈ၊ လၢတ်ႈပၼ်ၵၼ်ၼမ်ၼမ်။ ယူႇမိူင်းလႂ်ၵေႃႈ ၶဝ်ၸႂ်ႉၽူင်းၵူႈမိူင်းဢႃႈ မိူဝ်ႈလဵဝ်ၼႆႉ။ ၼႂ်းမိူင်းတႆးၵေႃႈၸႂ်ႉ၊ ၼႂ်းမိူင်းထႆးၵေႃႈၸႂ်ႉၼေႃႈ၊ မိူင်းလႂ်ၵေႃႈ ပိူၼ်ႈၸႂ်ႉၵၼ်။ ၵွပ်ႈပိူဝ်ႈၸိူင်ႉၼၼ် လိူၵ်ႈၸႂ်ႉဢၼ်လီမၼ်းၼႃႇ၊ ႁႃၸႂ်ႉဢၼ်တူဝ်လီမၼ်း ယဝ်ႉၵေႃႈ ႁႂ်ႈလွတ်ႈၽေးၼႃႇ ႁႂ်ႈလွတ်ႈၽေး။ ပေႃးၵႂႃႇသိုဝ်ႉၵႃႈလႂ်ၵေႃႈ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ပေႃးၵူၼ်းၸၢႆးၼႆႉ လူဝ်ႇသိုဝ်ႉ 1991 5335 9889 7887 ၼႃႇ။ ပေႃးၵူၼ်းၸၢႆးၼႆႉ သိုဝ်ႉတိၵ်းတိၵ်းဢႃႈ။ ပေႃးတူၺ်းၼႆႉ ၼႂ်း 10 တူဝ်ၼႆႉ ႁႅင်းပႃးၸိူင်ႉၼၼ်တႄႉၶႃႈ။ ပေႃးတႃႇၵူၼ်းၸၢႆးၼႃႇ ပေႃးတႃႇၵူၼ်းၸၢႆးၼႆႉ လူဝ်ႇလႆႈပႃး 78879889 ၼႃႇ 1991 ၵေႃႈလႆႈၼႃႇ။ ဢၼ်ၼႆႉ ၶႅမ်ႉမူတ်းၶႃႈ၊ မိူဝ်ႈၵႆႈတူၺ်းၵမ်းမူတ်းၶႃႈၼေႃႈ၊ ၵေႃႈတူၺ်းထႅင်ႈၵမ်းၵေႃႈလႆႈ။ 0887911428 ၼႃႇ၊ ၶႅမ်ႉၶႃႈ ၶႅမ်ႉၶႃႈ။ 428 ၼႆႉ မီးငိုၼ်းၼမ်ၼႆၶႃႈဝႃႈ၊ ငိုၼ်းလႆႈမႃးၵမ်းၼမ်ၶႃႈ။ 428၊ 328၊ 428၊ 789၊ 456၊ 289 ၼႃႇ၊ လႆႈငိုၼ်းၼမ်။ 0945682615 ပွင်ႉၵၼ်လႆႈ 46 ပဵၼ်ထၢတ်ႈၾႆးၶႃႈ။ 46 လီၶႃႈ လီတႄႉတႄႉၶႃႈ။ 46 ၼႆႉ ပိူၼ်ႈဝႃႈ ထူပ်းၺႃးလွင်ႈဢွင်ႇမႅင်ႇၼႃႇ၊ ชีวิตพบความสำเร็จ ၼႆဝႃႈ ၵႂၢမ်းထႆး၊ ชีวิตพบความสำเร็จ สมหวังဢႃႉၼႃႇ၊ ชีวิตพบความสำเร็จ ၼႆဝႃႈ ၵႂၢမ်းထႆး။ ၶႅမ်ႉဢဝ်ၶႃႈ လီဢဝ် ဢွင်ႇမႅင်ႇဢဝ်ၶႃႈ လီဢဝ်ၶႃႈ။ ၶႅမ်ႉတႄႉတႄႉဢဝ်ၶႃႈၼေႃႈ။ ႁဝ်းပဵၼ်ၵူၼ်းၼႆႉၵေႃႈ ႁဝ်းလူဝ်ႇလႆႈၸႂ်ႉပိင်ႇၺႃႇဢေႃႈဢေႃႈၼႃႇ။ ၵႂၢမ်းထႆးၼႆႉ ပိူၼ်ႈဝႃႈ သတိပိင်ႇၺႃႇၼႃႇ။ ပေႃးမီးသတိပိင်ႇၺႃႇၼႃႇ ႁဝ်းမီးသတိဝီႇရိယ ၵႂၢမ်းတႆးပိူၼ်ႈဝႃႈ သတိဝီႇရိယ။ လွင်ႈႁဵတ်းသင်ၵေႃႈယဝ်ႉ ႁဝ်းမီးသတိ ႁဝ်းတေလႆႈဢၼ်လီမၼ်းၼႃႇ။ ႁဝ်းယူႇသတိ ၵိၼ်သတိ လၢတ်ႈသတိ ႁဝ်းတေၵိၼ်သႂ်ႇသူပ်းႁဝ်း ႁဝ်းၵေႃႈလူဝ်ႇသတိ။ ပေႃးႁဝ်းဢမ်ႇသတိ ႁဝ်း မိူဝ်ႈလဵဝ်ၼႆႉ ပိူၼ်ႈဝႃႈ တၢင်းၼႂ်းၾဵတ်ႉပုၵ်ႉၼႆႉၼႃႇ မိူင်းလႂ်ၵေႃႈဢမ်ႇႁူႉ၊ ၶဝ်ႈသၢၼ်တူႉၵေႃႈမီး၊ ၽၵ်းၵၢတ်ႇလုင်းတူႉၵေႃႈမီး၊ ထူဝ်ႇၼဝ်ႈတူႉၵေႃႈမီး၊ ပႃတူႉ ၼိူဝ်ႉတူႉၵေႃႈမီးဝႃႈ၊ ယႃႇပေၵိၼ်ဝႃႈၸိူင်ႉၼၼ်။ ပေႃးၵိၼ်ၼႆ မၼ်းၵေႃႈပဵၼ်ယေႃးၵႃႇၼႂ်းတွင်ႉ ယႃဢမ်ႇႁၢႆၶႃႈ။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈပဵၼ်ၵိၼ်ႇသႃႇၼႆဝႃႈ ပေႃးၵိၼ် ၵႂၢမ်းမၢၼ်ႈၼႆႉ။ ၵႂၢမ်းထႆးၼႆႉ ဝႃႈပေႃးၵိၼ်ဢဝ်ပဵၼ်မႃႇရဵင်း ဝႃႈၼၼ်ၼႃႇ၊ ပဵၼ်မႃႇရဵင်း ယႃဢမ်ႇႁၢႆၶႃႈၵူၺ်းၼႆဝႃႈ။ ယႃႇပေၵိၼ်ၼႃႇ တၢင်းၵိၼ်ဢၼ်ပိူၼ်ႈႁဵတ်းမႃးၼႆႉ ဢၼ်တူႉဢၼ်ပွမ်ၼႆႉ ယႃႇပေၵိၼ်၊ ၼိူဝ်ႉတူႉၵေႃႈ ယႃႇပေၵိၼ်၊ ၶဝ်ႈတူႉ ယႃႇပေၵိၼ်ၼႃႇ၊ မဵဝ်းတူႉၼႆႉ ယႃႇပေၵိၼ်ၼႃႇ။ လူဝ်ႇတူၺ်းႁႂ်ႈၵိၼ်ၼႃႇ။ ပေႃးမၼ်းလီၵေႃႈ ယႃႇပေၵိၼ်၊ ပေႃးႁဝ်းဢမ်ႇႁူႉၸၵ်းမဵဝ်းမၼ်းၵေႃႈ ယႃႇပေၵိၼ်ၼႃႇ။ ၵမ်းပိူၼ်ႈလဵင်ႉႁၢင်ႈၵိၼ်တိၵ်းတိၵ်းၼႆႉ လႆႈယူႇမိူင်းၵူၼ်းႁိုင် ၵမ်းမႃးၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇသတိၼႃႇ။ လွင်ႈယူႇ လွင်ႈၵိၼ် လွင်ႈလၢတ်ႈ လွင်ႈၸႃ လွင်ႈၵႂႃႇ လွင်ႈပႆ လွင်ႈႁဵတ်း လွင်ႈသၢင်ႈ ႁႂ်ႈမီးသတိတႃႇသေႇၼႃႇ။ သတိ ဝီႇရိယၼႃႇ၊ ၵႂၢမ်းတႆးပိူၼ်ႈဝႃႈ သတိ ဝီႇရိယ ၺၢၼ်ႇ ပိင်ႇၺႃႇၼႃႇ၊ ၺၢၼ်ႇ ပိင်ႇၺႃႇ သတိ ဝီႇရိယၼႃႇ။ ပေႃးၵႂၢမ်းထႆးတႄႉ ၶဝ်ႁွင်ႉဝႃႈ ႁႂ်ႈမီးသတိပိင်ႇၺႃႇၼႃႇ၊ သတိပိင်ႇၺႃႇၼႆဝႃႈၼေႃႈ။ မီးသတိၵေႃႈ မီးပိင်ႇၺႃႇၼႃႇ။ ဢူဝ်ႇၶေႇၵၼ်ၼႃႇ။ ၶၢဝ်းယၢမ်းမႃး တိင်ႉတွင်ႉ တိင်ႉတွင်ႉ တႄႉတႄႉ မၼ်းပဵၼ်ၵိူၼ်း မၼ်းလိူဝ်ၸူဝ်ႈမူင်းၶႃႈ၊ လိူဝ်ၸူဝ်ႈမူင်းဢႃႈၼႃႇ။ ၵေႃႈ ဢဝ်သျႄးပၼ်ၵၼ်ၼမ်ၼမ်၊ ယဝ်ႉၵေႃႈ ဢဝ်လၢတ်ႈပၼ်တႆးၵေႃႉၼမ်ၼမ်၊ ဢဝ်သူင်ႇပၼ်တႆးၵေႃႉၼမ်ၼမ်၊ ႁႂ်ႈၶဝ်လႆႈႁူႉၼမ်ၼမ်၊ ႁႂ်ႈၵူၼ်းလႆႈႁူႉၼမ်ၼမ်ၼႃႇ။ ဢၼ်လူဝ်ႇဝႄႈမီး ႁႃႈၵူႈ ႁူၵ်းၵူႈ ၵႃႈၼၼ်ႉၵူၺ်း။ ဢၼ်လီၼႆႉ မီးပဵၼ်လၢႆလၢၼ်ႉၼႃႇ ၼႃႇ။ လိူၵ်ႈဢၼ်လီၸႂ်ႉၼႃႇ။ ၵူႈၵေႃႉၵူႈၵူၼ်းၶႃႈ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် မၢၵ်ႈမီးငိုၼ်းၶမ်းၼမ်ၼမ် ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၵၼ် ၵူႈၵေႃႉၵူႈၵူၼ်းၶႃႈ ၵူႈၸဝ်ႈၵူႈတူၼ်ၶႃႈ။ မႂ်ႇသုင်ၶႃႈ ၵူႈၵေႃႉၶႃႈ မႂ်ႇသုင်ၶႃႈ။